မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၵူႈၸဝ်ႈၶႃႈ။ မိူဝ်ႈၼႆႉ ဝၼ်းထီႉ 20 6 လိူၼ် 2019 ၶႃႈႁဝ်း သြႃႇၶူးမိူင်းလီ ၸူဝ်ႈၶၢဝ်းၵဵင်းမႆႇ လႆႈဢဝ်ပပ်ႉ ၸဝ်ႈသြႃႇလူင်မိူင်းပၼ်ႇ ၼႃႇ ၵေႃႈမႃးဢၢၼ်ႇၼႄ ပဵၼ်ဝႃႈ ၼမ်ႉၵႂၢမ်းမၼ်းၶႅမ်ႉၼႃႇ ၶႃႈတေမႃးဢၢၼ်ႇၼႄ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈလႆႈၵေႃႈ သင်ႇမႃးလႆႈၶႃႈၼႄ။ ၼိုင်ႈပပ်ႉ 500 ၼိုင်ႈပပ်ႉ 500 သူင်ႇထိုင်တီႈၶႃႈၼႆႉ။ သူင်ႇတၢင်းပႆသၼီးပၼ် ပဵၼ်လိၵ်ႈတႆး တင်းၼမ်ပဵၼ်လိၵ်ႈတႆး။ ၼႆႉၶႃႈ ၸဝ်ႈသြႃႇလူင် ၵျွင်းၼႃးၶီးၶႃႈၼေႃႈ၊ ၸဝ်ႈသြႃႇလူင်ၵျွင်းၼႃးၶီး ၸဝ်ႈသြႃႇလူင်ၵျွင်းၼႃးၶီးၶႃႈ။ လွင်ႈၽၢႆႇသြႃႇတႄႉ ၵတ်ႉတႄႉတႄႉၶႃႈ။ မီးၵႃႇထႃႇပဵၼ်ၵႂၢမ်းတႆးလၢႆလၢႆ ၶႃႈၵေႃႈ တေဢၢၼ်ႇၼႆၶႃႈၼေႃႈ။ ၼႆႉၶႃႈ ဢုမ်ႇ သီႇဢီႇ ၸဵတ်းလုၵ်ႈဝၼ်း တြႃးတပႃး ပၢၵ်ႇပၢႆၸိုဝ်ႈ မႃးႁၵ်ႉတူဝ်ၵူး ၽုင်ၵူၼ်း ၽူင်ႉမႃးၸူးဢမ်ႇပျၢတ်ႈ လၢတ်ႈတေႃႇပိူၼ်ႈပၼ်တိုၵ်းငိုၼ်းၶမ်း ပေႃးၶဝ်ႈၵၢတ်ႇၶၢႆၶွင် ၵူၼ်းမိူင်းမႃးတွမ်ပွင်းၼင်ႇၽိုင်ႈ မႃးၶိုၼ်ႈႁေႃ သူၸဝ်ႈ ၽႃႈမူႇၶဝ်ႈတမ်းၽိူၼ် ႁၵ်ႉၸဝ်ႈၼင်ႇႁၵ်ႉၶမ်း ၶဝ်ႈပၼ်လမ်း မိုၼ်ႇမႆႉ ပိူၼ်ႈႁၵ်ႉၵူး မိူၼ်ပိူၼ်ႈႁၵ်ႉၸဝ်ႈ ဢုမ်ႇၽႃႉ ဢိဢိ မႁႃႇလႃႇၽမ်ႇ ဢေႇႁိ ဢေႇႁိ။ ဢၼ်ၼႆႉပဵၼ်ၵႃႇထႃႇႁွင်ႉလၢပ်ႈၼႆၶႃႈၼႆႉ ၶႅမ်ႉၵႃႈၶႃႈ။ ယဝ်ႉၶႃႈတေဢၢၼ်ႇၼႄ ၼႆႉထႅင်ႈၶႅမ်ႉၵႄႈ တေႃႇၶႃႈ။ ၵႃႇထႃႇၸဝ်ႈၶုၼ်သိၵျႃးၼႆၶႃႈ။ ၵႃႇထႃႇၸဝ်ႈၶုၼ်သိၵျႃးၶႃႈ။ ၵႃႇထႃႇၸဝ်ႈၶုၼ်သိၵျႃးၼႆဝႃႈ ဢုမ်ႇ ၵဝ်ပဵၼ်ၶုၼ်သိၵျႃးမေႃႇသိင်ႇ လူင်းမႃးလဵတ်းတိင်ႇၵုၼ်လႃး၊ ၵဝ်ပဵၼ်မေႃဢူးတိင်ႇသိၵျႃး လူင်းမႃးလႄႇၵုၼ်လႃးပိူၼ်ႈယွင်ႈ၊ ပိူၼ်ႈႁူင်ၵႂၢမ်းယမ်ၵဝ်ၸၢႆးၸွတ်ႇတူဝ်ၽႃႉ ၽႂ်မဝ်ႇတႃႉၶတ်းၶိူင်း ႁူင်ၽႅဝ်ၸိၵ်းလွႆသဝ်မိူင်းဝႃႉတိင်ႇသႃႇ ၸဝ်ႈပိူင်ဝူင်ႉၶႂၢၼ်ၽႃႇတိုဝ်းယမ် ႁၵ်ႉၸဝ်ႈၼင်ႇႁၵ်ႉဝၼ်း ပၼ်းၵၼ်ၼင်ႇမႆၽၼ်း ႁၵ်ႉၸဝ်ႈၼင်ႇႁၵ်ႉဝၼ်း ပၼ်းၵၼ်ၼင်ႇမႆၽၼ်း ႁၵ်ႉၸဝ်ႈၼင်ႇႁၵ်ႉဝၼ်း ပၼ်းၵၼ်ၼင်ႇမႆၽၼ်း ႁၵ်ႉဝၼ်းၼင်ႇႁၵ်ႉၸဝ်ႈ ႁၵ်ႉပီႈၵဝ်ၼူမ်ၽႆး ႁၵ်ႉဝၼ်းၼင်ႇႁၵ်ႉၸဝ်ႈ ႁၵ်ႉပီႈၵဝ်ၼူမ်ၶႆး ၽႂ်လႆႈႁၼ်ၸူမ်းၽႂ် ႁၵ်ႉၼႃႈမႂ်ႇဢေးလူ ၽုင်းငူၺ်ႉၽုင်းၼေႃႈ ၼႆဝႃႈ။ ၵႃႇထႃႇၶုၼ်သိၵျႃး ဢလူဝ်ႇ ၶႅမ်ႉတႄႉတႄႉၶႃႈ။ ဢွၵ်ႇမႃးမႂ်ႇၶႃႈၼႆႉ ဢွၵ်ႇမႃးမႂ်ႇၶႃႈ ပပ်ႉၼႆႉ တိုၵ်ႉဢွၵ်ႇမႃးမႂ်ႇ။ သင်ႇသိုဝ်ႉလႆႈၶႃႈ သင်ႇလႆႈၶႃႈ ပေႃးသင်ႇမႃး တေသူင်ႇတၢင်းပႆသၼီးပၼ်။ ၸိူဝ်းပဵၼ် ပေႃႈမႄႈပီႈၼွင်ႉၶဝ် ဢၼ်ႁဵတ်းၵၢၼ်သလႃႇ တႆႈတဵၼ်းတႆႈဢၢင်းၼႆႉ မၼ်းတေပဵၼ်ပပ်ႉ ၵႅမ်လွၵ်းလၢႆးပၢႆးဝူၼ်ႉ ပၼ်တၢင်းႁူႉ ပေႃႈမႄႈပီႈၼွင်ႉၶဝ်။ လွင်ႈၵၢၼ်သလႃႇၼႆႉတႄႉ မၼ်းၸေးၸုင်ႇလီၼႃႇၶႃႈ။ ၸေးၸုင်ႇ ၸေးၸုင်ႇ မီးလၢႆမဵဝ်းလၢႆလွင်ႈၵၼ်ၼေႃႈ။ သုရသတီႇ 12 ၼၢင်းၼႆႉ တေပဵၼ်ၵႂၢမ်းတႆးလၢႆလၢႆၶႃႈၼႆႉ။ သုရသတီႇ 12 ၼၢင်းၼႆႉ ၼၢင်း 12 မၼ်းယူႇမိူင်းၼၢႆးၼႃႇ၊ ၼၢင်း 12 ယူႇမိူင်းၼၢႆး။ ၼႃႇ သုရသတီႇ 12 ၼၢင်း။ ပိုင်ႈၵုင်ႇ သုရသတီႇ တေႇဝီႇႁၢၼ် ၼၢင်းၼၢတ်ႈ 12 မႃးၸွႆႈပွင်ၸွႆႈ ပုၵ်းႁႂ်ႈပေႃးတိုၼ်ႇသေၵမ်း ၼႆဝႃႈ။ ၼႃႈ ၵႂၢမ်းပႃႇလိၶႃႈ။ ဢုင်ႇ သုရသတီႇ တေႇဝီႇ ၸ မေႇ မႃႇတႃႇ မႃႇတႃႇ ၸ မေႇ သုရသတီႇ တေႇဝီႇ ဢၼုၵပမ်ႇ ဢုပတႃႇယ ၸၼ်ႇတီႇ တေႇဝီႇ ၸ မေႇ မႃႇတႃႇ မႃႇတႃႇ ၸ မေႇ သုရသတီႇ တေႇဝီႇ ဢၼုၵပမ်ႇ ဢုပတႃႇယ ၸၼ်ႇတရႃႇ တေႇဝီႇ ၸ မေႇ မႃႇတႃႇ မႃႇတႃႇ ၸ မေႇ သုရသတီႇ တေႇဝီႇ ဢၼုၵပမ်ႇ ဢုပတႃႇယ ဢိၼ်ႇတရႃႇ တေႇဝီႇ ၸ မေႇ မႃႇတႃႇ မႃႇတႃႇ ၸ မေႇ သုရသတီႇ ဢၼုၵပမ်ႇ ဢုပတႃႇယ ၵိင်ႇၼရႃႇ တေႇဝီႇ မေႇ မႃႇတႃႇ ၸ မႃႇတႃႇ ၸ မေႇ သုရသတီႇ ဢၼုၵပမ်ႇ ဢုပတႃႇယ သီႇရိ တေႇဝီႇ ၸ မႁႃႇ မေႇ မႃႇတႃႇ မႃႇတႃႇ ၸ မေႇ သုရသတီႇ ဢၼုၵပမ်ႇ ဢုပတႃႇယ ၵႁပတိ တေႇဝီႇ ၸ မေႇ မႃႇတႃႇ မႃႇတႃႇ ၸ မေႇ သုရသတီႇ ဢၼုၵပမ်ႇ ဢုပတႃႇယ ပႁုသုၼ်ႇတရီႇ တေႇဝီႇ ၸ မေႇ မႃႇတႃႇ မႃႇတႃႇ ၸ မေႇ သုရသတီႇ ဢၼုၵပမ်ႇ ဢုပတႃႇယ။ မီး 12 ၼၢင်းၶႃႈ 12 ၼၢင်းၼႃႇ 12 ၼၢင်း။ ဢုမ်ႇ ပထဝီႇ ပရသုၼ်ႇတရီႇ သပ်ႉပိၺ်ႇၺု ပေႃးထိမၼ်ႇတရမ်ႇ ဢသင်ႇၶေႇယမ်ႇ မႃႇရသေႇၼမ်ႇ ၸေႇယမ်ႇ ၸေႇယတု သပ်ႉပမင်ႇၵလမ်ႇ။ မီး 12 ၼၢင်းၶႃႈ။ ၵမ်းၼႆႉ သမ်ႉမီး ဝၼ်းပႅတ်ႈ ဝၼ်းထုၼ်း ဝၼ်းႁူဝ်ၶဝ်ႈႁူဝ်ဢွၵ်ႇ ၶႃႈၼႆႉၶႃႈ။ ဝၼ်းပႅတ်ႈ ဝၼ်းထုၼ်း ဝၼ်းႁူဝ်ၶဝ်ႈႁူဝ်ဢွၵ်ႇ ၼၵ်ႉၶတ်ႉ 27။ ႁႃၵႂၢမ်းၵပ်းထုၵ်ႇ မၼ်းၵႆႉႁၼ်ၼေႃႈ သမ်ႉလႆႈၶႅၼ်းဝႆႉ ပပ်ႉယႂ်ႇၼႃႇၶႃႈ တိုၵ်ႉဢၢၼ်ႇတူၺ်း ၵႂၢမ်းၵပ်းထုၵ်ႇၶႃႈၼႆႉ ၵႂၢမ်းၵပ်းထုၵ်ႇ ၸဝ်ႈသြႃႇလူင်ၶဝ် တႅမ်ႈဝႆႉၶႃႈ ၵူႈပွၵ်ႈၶႃႈၼႃႇ ၵႂၢမ်းၵပ်းထုၵ်ႇ။ မၼ်းၵႆႉဢၢၼ်ႇယဝ်ႉၼႃႇ ဢၢၼ်ႇႁႂ်ႈၵမ်းၵေႃႈလႆႈ။ ၸၢင်ႉၽိူၵ်ႇ ပေႉၸၢင်ႉလမ် ပိင်ႇၺႃႇ ၺၢၼ်ႇၼမ်ပေႉပိူၼ်ႈ ၺၢၼ်ႇပိင်ႇၺႃႇၼမ်ပေႉပိူၼ်ႈ။ ၸၢင်ႉၽိူၵ်ႇပေႉၸၢင်ႉလမ် ၺၢၼ်ႇပိင်ႇၺႃႇၼမ်ပေႉပိူၼ်ႈ။ 10 သူပ်းလၢတ်ႈဝႃႈမၢၼ်ႇ ဢမ်ႇတၢၼ်ႇလိၵ်ႈၼိုင်ႈတူဝ်။ ၵူၼ်းလီပိူဝ်ႈတၢင်းႁူႉ ၸူႉလီပိူဝ်ႈတၢင်းႁၵ်ႉ။ ၼမ်ႉဝၢၼ်ၵမ်ႉၵူၼ်းတၵ်း ၽၵ်းဝၢၼ်ၵမ်ႉၵူၼ်းၵႅင်။ သႅင်လီပိူဝ်ႈမေႃတူၺ်း ဢူၺ်းလီပိူဝ်ႈမေႃႁူၺ်း။ ၽၵ်းဝၢၼ်ပိူဝ်ႈႁဝ်းမၵ်ႉ ၵူၼ်းႁၢင်ႈလီပိူဝ်ႈႁဝ်းႁၵ်ႉ။ မိူဝ်ႈပိူၼ်ႈလီၼၼ်ႉ ႁဝ်းယႃႇႁၢႆႉ၊ မိူဝ်ႈပိူၼ်ႈႁၢႆႉၼၼ်ႉ ႁဝ်းယႃႇလီ။ ယႃႇပေၵူဝ်တၢႆ ယႃႇပေၶႂ်ႈတၢႆ ႁႂ်ႈမေႃတၢႆ၊ တၢႆႁႂ်ႈမီးပိုၼ်း ဝူၼ်ႉၶိုၼ်း ႁႂ်ႈၸူမ်းလူၺ်ႈၵၢၼ်လီ။ 10 သူပ်းလၢတ်ႈတႃႁၼ် ၼွၼ်းၽၼ် ဢမ်ႇတၢၼ်ႇတူဝ်ထူပ်း။ သိူဝ်လူင်ၶူပ်းၵူၼ်းၵေႃႈ ပၼ်လုၵ်ႈမၼ်းၵိၼ်ၼူမ်းယူႇဢိူဝ်ႈ။ ၼၢင်းၽၢႆးၵိၼ်ၵူၼ်းၵေႃႈ တွင်ႉမႆႈၼႃႇတၢၼ်ႇလႂ်ၵေႃႈ ပေႃးပဵၼ်ၵေႃႉႁၵ်ႉမၼ်း တိုၼ်းဢမ်ႇၵိၼ်သေပွၵ်ႈ။ ပႂ်ႉၵိၼ်ၵၢမ်ႇၸၢင်ႈၽၢၼ် ၶၢၼ်ႉႁဵတ်းၵၢၼ်ၸၢင်ႈၵွတ်း။ ပႂ်ႉသူၼ်ၸၢင်ႈၶေးႁၢမ်း ပႂ်ႉယၢမ်းၸၢင်ႈတူၵ်းလိုၼ်းပိူၼ်ႈ။ ၵႂၢမ်းတေၵႃႈဢမ်ႇတတ်း ၵႂၢမ်းတေၵႃႈဢမ်ႇတၢပ်ႈလၢတ်ႈၼမ် ၵႂၢမ်းယမ်ဢမ်ႇတၢပ်ႈလၢတ်ႈယွႆႈ။ ၽီမိုဝ်းမွႆႈ ပေႉၽီမိုဝ်းဝႆး။ ထၢမ်ၶိူဝ်းၼႃး ယႃႇထၢမ်ၸဝ်ႈၽႃႉ၊ ထၢမ်ၶိူဝ်းၵႃႉ ယႃႇထၢမ်မုၼ်ၸဝ်ႈ။ ၶႂ်ႈတၼ်းႁဵတ်းယၢပ်ႇ ၶႂ်ႈမီးလၢပ်ႈႁဵတ်းၵၢၼ်၊ ၶႂ်ႈၸဵဝ်းၽၢၼ်တေႃႇၽၢႆႉ ၶႂ်ႈၶၢႆႉႁႂ်ႈၶတ်းၶုၼ်။ ၶႃႉပိူၼ်ႈယႃႇဝႃႈၸေး လႃႇပိူၼ်ႈယႃႇဝႃႈၸေး ၼေးပိူၼ်ႈယႃႇဝႃႈၸွတ်ႇ။ ၽိတ်းၵၼ် ယႃႇပေၼႄးၸိူဝ်ႉၶိူဝ်း ပိူဝ်ႈဝႃႈမၼ်းပဵၼ်ၵေႃႉလႂ်ၵေႃႉၼၼ်ႉ ၶႂ်ႈႁႂ်ႈပိူၼ်ႈသၢဝ်လူႉ ၶႂ်ႈႁႂ်ႈပိူၼ်ႈသၢဝ်လူႉ ႁႂ်ႈဝႆႉၸူႉၼမ်ၼမ်၊ ၶႂ်ႈႁႂ်ႈပၢၼ်သၢဝ်လူႉ ႁႂ်ႈဝႆႉၸူႉၼမ်ၼမ်၊ ၶႂ်ႈႁႂ်ႈပၢၼ်သၢဝ်လူႉ ႁႂ်ႈဝႆႉၸူႉၼမ်ၼမ်၊ ၶႂ်ႈႁႂ်ႈပိူၼ်ႈၼွမ်းယမ် ယႃႇၵမ်ႈၼမ်လၢတ်ႈယွႆႈ၊ ၶႂ်ႈၵိၼ်ဢိမ်ႇၵိၼ်ၶဝ်ႈ ၶႂ်ႈၵိၼ် ဢၼ်တူႇဢၼ်ၼဝ်ႈ ႁဵတ်းၵူၼ်းလိူင်ႇ၊ ၶဝ်ႈတေသဵင်ႈၵိၼ်ဝၢၼ် ၵူၼ်းတေၽၢၼ်လုၵ်ႈလႃႈ၊ ၸမ်တေပဵၼ်ၽြႃး ၽီမႃးယႃႉ၊ ၸမ်တေၵျႃႉ မီးဢၼ်မႃးၶတ်း။ ၶုၼ်ၼမ်ၽႅဝ်ၵေႃႈ မိူင်းၸၢင်ႈလူႉ၊ ၸူႉၼမ်ၽႅဝ်ၵေႃႈ ၼူမ်းယၢၼ်း။ ၸၢင်ႈၶမ်းဢမ်ႇၽၢၼ် ၵူၼ်းသၢၼ်သၢတ်ႇ သၢၼ်ၵူၺ် ဢမ်ႇတွၼ်ႉမီးသေၵေႃႉ။ ၸၢင်ႈယွင်ႈပိူၼ်ႈၵုမ်ႉ ၸၢင်ႈယုမ်ႉပိူၼ်ႈၸူမ်း၊ ၸၢင်ႈႁၵ်ႉၸၢင်ႈပႅင်း ဝၼ်းလႅင်းၸႂ်ၵျေႃႇ၊ ၸၢင်ႈဢုပ်ႇၸၢင်ႈယေႃး သိုဝ်ႉပေႃးၶၢႆၵႃႈ၊ ပေႃးၽိတ်း ၽိတ်းၵူၼ်းႁူႉ၊ ပေႃးထုၵ်ႇ ထုၵ်ႇၵူၼ်းမီး။ ဝုၼ်ႇမိူင်း ၼႃႈၽႃႉ ၼႃႈၽႃႉမိူင်းၵူၼ်း။ ဢေႃႈ ဝုၼ်ႇမိူင်းၽႃႉ ၼႃႈမိူင်းၵူၼ်း၊ တၢင်းၼိူဝ်မီးၽႃႉ တၢင်းၼႃႈမီးမိူင်းၵူၼ်း။ ပီႈၼွင်ႉထၢမ်မၢႆၽူင်း ဢဝ်တူၺ်းမၢႆၽူင်းၵွၼ်ႇၶႃႈၼေႃႈ။ မႃးထၢမ်မၢႆၽူင်းၶႃႈ။ ပေႃးမႃးထၢမ်မၢႆၽူင်းၵေႃႈ တွင်ႈတွပ်ႇပၼ်ႁႂ်ႈၵွၼ်ႇ တွပ်ႇပၼ်ႁႂ်ႈၵွၼ်ႇ တင်းသူင်ႇၵႂႃႇ။ သူင်ႇပၼ်ၼႃႈၶႃႈ။ မၢႆၽူင်းၼႆႉ ပေႃးမၼ်းမီး 1331 1221 ၼႆႉ မၼ်းလီၶႃႈၼႃႈ။ ဢၼ်တူဝ်ဢမ်ႇလီၼႃႈ 1221 ၵေႃႈဢမ်ႇလီ၊ 1331 ၵေႃႈဢမ်ႇလီ၊ လႄႈၵေႃႈ 3773 ဢၼ်ၼႆႉၵေႃႈဢမ်ႇလီ၊ 1881 ဢၼ်ၼႆႉၵေႃႈဢမ်ႇလီ၊ 6776 ဢၼ်ၼႆႉၵေႃႈဢမ်ႇလီ၊ 2772 ဢၼ်ၼႆႉၵေႃႈဢမ်ႇလီၼႃႈ။ ဢဝ်တီႈပွင်ၶႃႈ တီႈပွင်ၵေႃႈ 12 လႄႈ 21။ တၢင်းႁၵ်ႉဢမ်ႇလီဝႃႈ ပိူၼ်ႈဢမ်ႇႁၵ်ႉႁဝ်းဝႃႈ ၵႂႃႇတၢင်းလႂ်ၵေႃႈ ပိူၼ်ႈဢမ်ႇႁၵ်ႉႁဝ်းဝႃႈ။ 1321 ၼႆႉ 1331 ၼႆႉ ၸႂ်ပိတ်း ၸႂ်လမ်ငၢႆႈ တေႃးသယႂ်ႇ ၸႂ်ၵျၢမ်းၶႃႈ ၸႂ်ၵျၢမ်း မၼ်းမီးလၢပ်ႈၶႃႈ။ 3773 ၼႆႉ ၺႃးၽေးၶႃႈ ၺႃးၽေးၼမ်ၼႃႇ တုၵ်ႉၶၶႃႈ။ ပေႃးၸႂ်ႉ 3773။ 1881 ၼႆႉ ၺႃးပႅတ်ႉၺႃးလႅၼ်ၶႃႈ။ တူၺ်းၼႂ်းၸဵတ်းတူဝ်လင်ၶႃႈ ၸဵတ်းတူဝ်လင် တူၺ်းၼႂ်းၸဵတ်းတူဝ်လင်ၶႃႈၼေႃႈ တူၺ်းၼႂ်းၸဵတ်းတူဝ်။ 1881 ၺႃးပႅတ်ႉၺႃးလႅၼ်ၶႃႈ။ 6776 ၶႃႈ မူၺ်ႉလူင်ၶႃႈ။ 6776 ၼႆႉ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ၵေႃႉႁၵ်ႉၵၼ် ၽူဝ်မေးၵၼ် လႆႈၽၢတ်ႇလႆႈယၢၼ်ၵၼ် ၸိူင်ႉၼႆၶႃႈ။ 76 67 ၼႆႉၼႃႇ။ 2772 ဢၼ်ၼႆႉ မၼ်းမီးငိုၼ်းၶႃႈ မီးငိုၼ်း ၸႂ်ႈၶႃႈ။ တူၺ်းၸွမ်းၸိူင်ႉၼၼ်ၶႃႈ။ ၵမ်းၶႃႈၼႃႇ ၶႃႈသူင်ႇမၼ်း။ ၶႃႈ ၶႃႈ တေႃႇၶႃႈ။ ဢၼ်ၼၼ်ႉၶႃႈ တီႈဢမ်ႇလီပဵၼ်ၼၼ်ႉၶႃႈ။ ဢၼ်သူင်ႇၵၼ်ၼႃႇၶႃႈ 1221 ပိူၼ်ႈႁၵ်ႉၶဝ်ဢႃႈ၊ 1221 ၼႆႉ ပိူၼ်ႈႁၵ်ႉ၊ 1331 ၼႆႉ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ မၼ်းမီးလၢပ်ႈၶႃႈ မၼ်းမီးလၢပ်ႈၶႃႈ။ 1881 ပိူၼ်ႈသိုဝ်ႉဢမ်ႇယူႇတေႃႇႁဝ်းဢႃႈ ပိူၼ်ႈဢမ်ႇသိုဝ်ႉဢမ်ႇယူႇၼႃႇ ၺႃးၵူၼ်းပႅတ်ႉၵူၼ်းလႅၼ်ၶႃႈ။ 1331 1881 ဢဝ် ၺႃးပႅတ်ႉၺႃးလႅၼ်ၶႃႈ။ 1881 ၺႃးပႅတ်ႉၺႃးလႅၼ်။ 6776 ၶႃႈ။ ဢူဝ်ႈ ဢမ်ႇလီၶႃႈ။ 6776 ၼႆႉ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းၺႃးၽေးၵေႃႈၺႃးၽေးၼႃႇ။ ၽူဝ်မေးၵၼ်ၵေႃႈ ႁၵ်ႉၵၼ် လႆႈၽၢတ်ႇလႆႈယၢၼ်ၵၼ်ၶႃႈ။ ပေႃးဝႃႈ 6776 ၼႆႉ ဢမ်ႇလီၶႃႈ။ 27 27 ၼႆႉတႄႉ မၼ်းမီးငိုၼ်းၼႆႉၶႃႈ။ 27 ၼႆႉ မၼ်းမီးငိုၼ်း။ 2772 ၶႃႈ မီးငိုၼ်း။ 27 ဢမ်ႇၼၼ်ၵေႃႈ 72 ၼၼ်ႉၵေႃႈ မိူၼ်ၵၼ်ၼႃႇ၊ ဢထိပ်ႉပႄႇမိူၼ်ၵၼ်ၶႃႈ၊ တီႈပွင်ႇမိူၼ်ၵၼ်ၶႃႈ။ တူၺ်းမၢႆၽူင်းၵေႃႈလႆႈၶႃႈ။ တႅမ်ႈၶိုၼ်ႈမႃးၶႃႈ၊ တူၺ်းမၢႆၽူင်းၵေႃႈလႆႈဢႃႈ။ တႅမ်ႈမႃးၶႃႈ တႅမ်ႈမႃးၶႃႈ။ ပေႃးတႅမ်ႈမႃးၵေႃႈ တူၺ်းပၼ်လႆႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ တွင်ႈတၵ်ႉ ပေႃႈမႄႈပီႈၼွင်ႉၵၼ်ၼႃႈ။ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ မႂ်ႇသုင်ၶႃႈ။ ၼႆၶႃႈ။ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉပႆႇလီၶႃႈ 3113 ပႆႇလီၶႃႈ 3113 ပႆႇလီၶႃႈ။ ပေႃးဝႃႈမီး 31 ၼႆ ၸႂ်ၵျၢမ်းၶႃႈ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ တေႃးသယႂ်ႇ မၼ်းမီးလၢပ်ႈ ၵေႃႈၸၢင်ႈမီးၽေးၶႃႈၼေႃႈ ၽေးၼမ်ၶႃႈ။ ၶၢႆၶွင်ႁႃႉ ပေႃးၶၢႆၶွင်ၼႆ ပေႃးႁႂ်ႈၶၢႆလီတႄႉ လူဝ်ႇမီး 6249 ၶႃႈ။ 6249 ၼႆႉ ၶၢႆလီၶႃႈ။ 62 ၼႆႉ လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်းၶႃႈ 62 ၼႆႉၼႃႇ 6249 ၼႃႇၶႃႈ။ ပေႃး 49 ၼႆႉ ဝႆးၶႃႈ ပိူၼ်ႈတတ်းသိၼ်ၸႂ်ဝႆးၶႃႈ 49 ၼႆႉ လႆႈငိုၼ်းဝႆးၶႃႈ။ ဢၼ်ၼႆႉၵေႃႈ ဢၼ်ၼႆႉမၼ်းပႆႇလွတ်ႈၶႃႈၼႆႉ မၼ်းမီး 8118 ၶႃႈ။ 8118 ၼႆႉ မၼ်းပႆႇၶႅမ်ႉၶႃႈ။ 81 တင်း 18 ၼႃႇ 81 18 မၼ်းမိူၼ်ၵၼ်ၶႃႈ တီႈပွင်ႇမိူၼ်ၵၼ်ၼႃႇ။ 18 ၵေႃႈ ၺႃးလႅၼ်၊ 81 ၵေႃႈ ၺႃးလႅၼ်ၶႃႈ ၺႃးပႅတ်ႉ ၺႃးလႅၼ်။ ဢေႃႈၶႃႈ 1881 ၼႆႉလူး ၵေႃႈလႅၵ်ႈမႂ်ႇၶႃႈ ႁႃမႂ်ႇၶႃႈ။ ၸွမ်းလၢၼ်ႉ ဢဝ်မီးဢေႃႈ ၼမ်ၼႃႇၶႃႈ ဢၼ်မႂ်ႇၼႃႇ တီႈလုင်းသႅၵ်ႇၵေႃႈမီးဢေႃႈ ၶၢႆၶႃႈ တီႈၼႆႈၵေႃႈၶၢႆဢေႃႈ။ ဢေႃႈ ပဵၼ် ပိူၼ်ႈႁွင်ႉဝႃႈ ပိူဝ်းမွင်းၶူၼ်းၼႃႇၶႃႈၼႆႉ ပိူဝ်းမွင်းၶူၼ်း ပဵၼ်ပိူဝ်းလီၶႃႈ ပိူဝ်းလီ မၢႆၽူင်းလီ ၼမ်ႇပၢတ်ႈၽူင်းဢၼ်လီၶႃႈ။ လႆႈၶႃႈ လႆႈၶႃႈ ၶဝ်ႈမႃးဢဝ်ၶႃႈလႄႈ ၶဝ်ႈမႃး မႃးသိုဝ်ႉတီႈလုင်းသြႃႇၵေႃႈလႆႈ၊ ပေႃးမႃးသိုဝ်ႉတီႈလုင်းသြႃႇၵေႃႈ လႆႈၶႃႈ။ ၵႂႃႇသိုဝ်ႉၸွမ်းလၢၼ်ႉၵေႃႈလႆႈၶႃႈ၊ ႁဝ်းၶႃႈတေတူၺ်းပၼ်။ ပေႃးဝႃႈယူႇၵႆ မၢင်ၵေႃႉယူႇၵႆၼႃႇၼေႃႈ၊ မၢင်ၵေႃႉပိူၼ်ႈယူႇၵႆႁဝ်းၼႃႇ၊ ယူႇတွင်ႇၵျီးၵေႃႈမီးၼႃႇ၊ ယူႇလွႆလႅမ် ယူႇပၢင်လူင်ၼႃႇ၊ ယူႇတွင်ႇၵျီးၵေႃႈ သိုဝ်ႉတွင်ႇၵျီးၶႃႈၼႃႇ။ ဢေႃႈ ယူႇၵုၼ်ႁဵင်ၼေႃႈ၊ ၵုၼ်ႁဵင်ၵေႃႈ ၵႂႃႇသိုဝ်ႉတွင်ႇၵျီးၵေႃႈလႆႈ၊ တွင်ႇၵျီးမီးဢၼ်ၶႅမ်ႉၶႃႈ၊ ၵႂႃႇသိုဝ်ႉတွင်ႇၵျီးဢၼ်ၶႅမ်ႉၶႅမ်ႉ၊ မၼ်းမီးၼႂ်းမိူင်းလူင်ၶႃႈ ဢၼ်ၶႅမ်ႉၶႅမ်ႉၼႆႉ။ မိူၼ်ၸိူင်ႉၵဵင်းမႆႇၼႆႉ ပဵၼ်မိူင်းလူင်ဢႃႈ၊ ၵဵင်းမႆႇႁေ ၵုင်းထဵပ်ႈႁေ ၼႂ်းမိူင်းလူင်။ ၸႂ်ႈၶႃႈ ၸႂ်ႈၶႃႈ။ ဢၼ်ၼႆႉၵေႃႈ ၼႆႉမီးထႅင်ႈမႅင်းၵေႃႉဢႃႈ တၢင်းၼႆႉ ၼႆႉ ၶိူင်ႈၼႆႉၶႃႈ ၶိူင်ႈၼႆႉၶႃႈ 0944768487။ ဢၼ်ၼႆႉဢမ်ႇလီၶႃႈ မၼ်းမီး 76 ၶႃႈၼေႃႈ၊ 76 67 ၼႆႉ မၼ်းဢမ်ႇလီၶႃႈ။ မူၺ်ႉလူင်ၶႃႈ 76 ၼႃႇ။ ယႃႇႁႂ်ႈမီး 76 ၶႃႈ ပေႃးၵႂႃႇသိုဝ်ႉ 76 67 ၼႆႉ ယႃႇႁႂ်ႈမီးၶႃႈ။ 67 ယႃႇပေဢဝ်၊ 76 ယႃႇပေဢဝ်ၼႃႇ။ တီႈလႂ်ၵေႃႈဢမ်ႇလႆႈၶႃႈ၊ တၢင်းငဝ်ႈ တၢင်းပၢႆ တၢင်းၵၢင် တေဢမ်ႇလႆႈတီႈၶႃႈၼႃႇ။ 76 67 ယႃႇပေဢဝ်။ ပေႃးမီး 76 67 ၼႆႉ ဢဝ်ပႅတ်ႈႁႂ်ႈၼႃႇ၊ ယႃႇပေဢဝ်ၼႃႇ။ ပေႃးဝႃႈမီးၵေႃႈ ဢဝ်ပႅတ်ႈႁႂ်ႈ။ ဢၼ်ၼႆႉၼႃႇ မီး ဢၼ်ၼႆႉ ၼမ်ၼႃႇ ဢူဝ်ႈ သုၼ်ၼမ်ၼႃႇ သုၼ်မီးသၢမ်တူဝ်ၶႃႈလႄႈ။ ပေႃးႁႂ်ႈၶႅမ်ႉၼႆ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ။ ဢၼ်ၼႆႉ သုၼ်ၼမ်ၼႃႇၶႃႈ သုၼ်ၼမ်ၼႃႇ။ သုၼ်ႁႂ်ႈမီးတူဝ်လဵဝ်ၵူၺ်းၶႃႈ။ သုၼ်ႁၢင်ႈၵေႃႈလႆႈၶႃႈ 08 09 06 လႆႈၵူႈဢၼ်ၼႃႇ ၼႃႇ။ ၵူၺ်းၵႃႈ ႁႂ်ႈသုၼ်မီးတူဝ်လဵဝ်ၵူၺ်း ႁႂ်ႈၶႅမ်ႉၶႅမ်ႉ။ လိၵ်ႈမၢၼ်ႈဢၢၼ်ႇလႆႈၶႃႈ ဢၢၼ်ႇလႆႈလိၵ်ႈတႆးၵူၺ်း။ လိၵ်ႈမၢၼ်ႈၼႆႉ ဢၢၼ်ႇလႆႈၶႃႈ ဢၢၼ်ႇလႆႈလိၵ်ႈတႆးမဵဝ်းလဵဝ်။ ဢၼ်ၼႆႉမီး 37 ၶႃႈ ပေႃးမီး 37 37 ဢမ်ႇၼၼ်ၵေႃႈ 73 ၼႆႉ တီႈပွင်ႇဢၼ်လဵဝ်ၵၼ်ၶႃႈ။ တီႈပွင်ႇဢၼ်လဵဝ်ၵၼ်ၶႃႈ။ 37 73 ၼႆႉ ဢၼ်ၸႂ်တုၵ်ႉၶၼႃႇၶႃႈ ပိူၼ်ႈႁၵ်ႉၶႃႈ။ ယဝ်ႉၵေႃႈ ၺႃးၽေးၼႃႇ ၺႃးၽေး ၺႃးၽေး လႄႈ သတိလွင်ႈၽေးၼႃႇ။ 37 73 ၼႆႉ ၸၢင်ႈၺႃးၽေး။ 24 လီၶႃႈ 24 လႆႈၶႃႈၼႆႉ 424 ၼႆႉ လီၼႃႇၶႃႈ။ 424 ၼႃႇ 424 649 ၼႆႉၼေႃႈ။ ၶႅမ်ႉဢဝ် ၶႅမ်ႉဢဝ် 424 649 ၼႆႉ လီဢႃႈ ၼႆႉ လီဢႃႈ လီဢႃႈ။ ငိုၼ်းၵေႃႈလီ လၵ်းၵေႃႈလၵ်းလႅမ်။ 424 လႆႈငိုၼ်းလီ တၢင်းႁၵ်ႉလီ ငိုၼ်းလီ လၵ်းလႅမ် 424။ ၵမ်းၼႆႉ 46 ၼႆႉ 64 46 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႆၶႃႈ။ ၽႂ်လႆႈ လႆႈယူႇၸမ်ၵေႃႈ မီးတၢင်းၵျေႃႇၸႂ်သိူဝ်းၸႂ်ၶႃႈ။ 64 46 ဢၼ်လဵဝ်ၼႃႇ ပွင်ႇဢၼ်လဵဝ်ၼႃႇ။ 64 ၵေႃႈလႆႈ 46 ၵေႃႈလႆႈ တီႈပွင်ႇဢၼ်လဵဝ်ၵၼ်။ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႆၶႃႈ။ 69 69 69 ၼႆႉ လႆႈငိုၼ်းလီၶႃႈ လႆႈငိုၼ်းၼမ် လႆႈငိုၼ်းလီၶႃႈ။ ၵမ်းၶႃႈၼႃႈ။ ပေႃးၼၼ်ၵေႃႈ ပေႃႈမႄႈပီႈၼွင်ႉ ပႂ်ႉၶႅပ်း ဢႅတ်ႉဢွၼ်ႇ ဢႅတ်ႉဢွၼ်ႇၼႃႈ ဢႅတ်ႉဢွၼ်ႇၼိုင်ႈ တူၺ်းပၼ်ထႅင်ႈသွင်ၵေႃႉၶႃႈ ၵမ်းၼႃႈ။ ဢဝ်လႄႈ ဢဝ်လႄႈ တူၺ်းလႄႈၶႃႈ မႃး။ 782 ဢေႃႈ 782 ၼႆႉ လႆႈငိုၼ်းၼမ်ဢေႃႈ။ 7824 ဢူဝ်ႈ ၼႆႉၶႅမ်ႉၼႃႇၶႃႈ ၶႅမ်ႉၼႃႇၶႃႈ။ 7824 ၶႅမ်ႉဢေႃႈ ၶႅမ်ႉၶႃႈ။ 78 ၼႆႉ ပဵၼ်ပီႈယႂ်ႇပိူၼ်ႈၶႃႈ ပဵၼ်ပီႈယႂ်ႇပိူၼ်ႈ ပဵၼ်ႁူဝ်ၼႃႈပိူၼ်ႈ ပဵၼ်ၽူႈဢွၼ်ႁူဝ်ပိူၼ်ႈ ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈၶႃႈ 78 ၼႆႉ။ 78 ၵေႃႈလႆႈ 87 ၵေႃႈလႆႈ မိူၼ်ၵၼ်ၶႃႈ။ ဢေႃႈ ဢၼ်လဵဝ်ၵၼ်ၶႃႈ။ 7824 ၼႆႉၶႅမ်ႉဢႃႉ လႆႈဢႃႉ ၶႅမ်ႉဢႃႉၶႃႈ ၶႅမ်ႉဢႃႉၶႃႈ။ 16899 ဢေႃႈ ၼႆႉၵေႃႈ ပိူၼ်ႈဝႃႈ သထေးၼႆႉ 16899 ဢေႃႈ ၶႅမ်ႉဢႃႉ သထေးၶႃႈၼႆႉ သထေး ပိူၼ်ႈဝႃႈ ဢၼ်တူဝ်ၼပ်ႉသထေးၶႃႈၼႆႉ ပေႃးၽႂ်မီး ယႃႇပေလႅၵ်ႈဢႃႉ ပေႃးမီး 16899 ၼႆႉ ယႃႇပေလႅၵ်ႈ ၸႂ်ႉၶႃႈလႃႈ။ ပေႃးသူၸဝ်ႈၸႂ်ႉၵႂႃႇ 6 လိူၼ် 3 ပီ ပဵၼ်ၵူၼ်းမီးယဝ်ႉၶႃႈ။ တိုၼ်းမီး တိုၼ်းမီးၶႃႈ။ မိူဝ်ႈပူၼ်ႉမႃး ပဵၼ်သထေးၵေႃႈ ပေႃးၸႂ်ႉမၢႆၽူင်းၸိူင်ႉၼႆ ပဵၼ်သထေးဢေႃႈၼႆ။ မၼ်းလႆႈငိုၼ်းၼမ်ၶႃႈ လႆႈငိုၼ်းၼမ်။ မၼ်းႁႃယၢပ်ႇၼႃႇၶႃႈ မၢႆၽူင်းၸိူင်ႉၼႆၼႃႇ။ 7824 78246 782465 ဢေႃႈ ဢၼ်လႂ်မၼ်းၶႅမ်ႉလႆႈလႆႈ 782465 ၼေႃႈ။ ဢူဝ်ႈ ၶႅမ်ႉတႄႉတႄႉၶႃႈၼႆႉ။ 78 ၼႆႉၵေႃႈ ပဵၼ်သထေးၼႃႇၼေႃႈ။ 78 82 ၵေႃႈ လႆႈငိုၼ်းၼမ်ဢႃႈ။ 7824 24 ၵေႃႈ တၢင်းႁၵ်ႉလီငိုၼ်းလီ။ 65 ၼႆႉၵေႃႈ ပိူၼ်ႈဝႃႈ ပဵၼ်ၵူၼ်းမေႃၶိုင်မေႃပွင် ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်း ပဵၼ်ၵူၼ်းဢၵျၢမ်ႇယႂ်ႇၶႃႈ။ 65 56 ၼႆႉ မေႃႁႃငိုၼ်းလၢႆလၢႆ မေႃႁႃငိုၼ်းပဵၼ်လၢႆတၢင်းဢႃႈ လၢႆႁူးလၢႆတၢင်းဢႃႈ။ ၸႂ်ႈၶႃႈ ဢၼ်ၼႆႉလီၶႃႈ ဢၼ်ၼႆႉ။ ဢေႃႈ ၼႂ်းၶိူင်ႈၼႆႉ ထၢမ်မႃးထႅင်ႈၵေႃႉၶႃႈၼေႃႈ။ 062 925 9355။ ၶႅမ်ႉတႄႉတႄႉၶႃႈ ၶႅမ်ႉတႄႉတႄႉ လီတႄႉတႄႉၶႃႈ။ 62 ၼႆႉၼႃႇ 62 ၼႆႉ လၢတ်ႈထၢင်ႇၵေႃႈ ပဵၼ်ငိုၼ်းပဵၼ်ၶမ်းဝႃႈ 62 ၼႆႉ။ 29 ၼႆႉ ႁၢင်ႈလီလိူဝ်ၵဝ်ႇ လဝ်းလိူဝ်ၵဝ်ႇ ႁၢင်ႈလီလိူဝ်ၵဝ်ႇ 29။ ႁွႆးမိုဝ်းၵေႃႈၶႅမ်ႉ ႁဵတ်းၵၢၼ်ၵေႃႈ တႅတ်ႈၼႅတ်ႈလီ ႁွႆးမိုဝ်းၶႅမ်ႉ။ ၸဵတ်ႉႁိူၼ်း ထူႁိူၼ်း ပတ်းႁိူၼ်း လၢင်ႉဝၢၼ်ႇ လွႆးၶူဝ်း လွႆးလဵင်း ၸိူဝ်းၼႆႉၶႅမ်ႉၼႃႇ။ တႅင်ႇမုၼ်တႃၼႃႈတႃၽွင်ၵေႃႈ ႁၢင်ႈလီ။ မၼ်းပဵၼ်တူဝ်ၼပ်ႉဢၼ်မဵတ်ႉတႃႇၶႃႈၼႆႉ 29 ၼႆႉၼႃႇ။ ပိူၼ်ႈႁွင်ႉဝႃႈ မဵတ်ႉတႃႇလီ ဢၸုၼ်းလီ ႁၢင်ႈလီ ႁၢင်ႈလီလိူဝ်ၵဝ်ႇၶႃႈၼႃႇ 29 ၼႆႉ။ 29 92 မိူၼ်ၵၼ်ၶႃႈ။ ၵမ်းၼႆႉ 25 ၼႆႉ ပဵၼ်ၵူၼ်းမီးပိင်ႇၺႃႇၶႃႈၼႆႉ။ 25 ၼႆႉ ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းမီးမဵတ်ႉတႃႇ ဢၼ်ပိူၼ်ႈၸွႆႈထႅမ်ၶႃႈ 25 ၼႆႉ။ 59 ၼႆႉ သမ်ႉပဵၼ်သထေးၶႃႈဝႃႈ 59 ၼႆႉ ၸႂ်ႈသထေး။ ပေႃးဝႃႈတၢင်းတုၵ်ႉၶမီးမႃးၼႆၵေႃႈ မၼ်းမေႃထမ်းၸႂ် ပိူၼ်ႈႁွင်ႉႁၢင်ႈ ၵႂၢမ်းတႆးဝႃႈ မေႃဝႆႉၸႂ်ၶႃႈ မေႃဝႆႉၸႂ်။ 59 ၼႆႉ မေႃဝႆႉၸႂ် ဢမ်ႇၸႂ်လမ်ၼႃႇ ဢမ်ႇၸႂ်လဵၵ်ႉ ဢမ်ႇၸႂ်လမ်ၼႃႇ။ 59 ၼႆႉ ပဵၼ်ၵူၼ်းၸႂ်လီ ပဵၼ်ၵူၼ်းၶဝ်ႈႁႃၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈၼႃႇ ၶဝ်ႈႁႃလွင်ႈထွတ်ႈလွင်ႈမျၢတ်ႈ ၸဝ်ႈသြႃႇလူင်ၶဝ် ၽြႃးမျၢတ်ႈၶဝ် ၸဝ်ႈမုၼ်ၸဝ်ႈမျၢတ်ႈၶဝ် ၸိူဝ်းၼႆႉ 59 ၼႆႉ။ ၵမ်းၼႆႉ 935 ၼႆႉ ပွင်ႇဝႃႈ ပေႉပိူၼ်ႈၶႃႈၼႃႇ။ 935 ၼႆႉ ပေႉပိူၼ်ႈ ၵႆႉထုၵ်ႇႁူၺ်ၶႃႈ။ 935 ၼႆႉ ပွၵ်ႈထီႇ ၵႆႉပွၵ်ႈထီႇ။ 935 539 639 9399 6399 5399 ၸိူဝ်းၼႆႉ ပွၵ်ႈထီႇၶႃႈ ပွၵ်ႈထီႇ။ 35 ၼႆႉ မီးဢမ်းၼၢတ်ႈ မီးပႃႇရမီႇ မီးဢမ်းၼၢတ်ႈ လၢတ်ႈသင်ၵေႃႈ ပိူၼ်ႈယုမ်ႇယမ်ၶႃႈ 35 ၼႆႉ။ 35 ၵပ်း 53 မိူၼ်ၵၼ်ၼႃႇ။ 55 ၼေႃႈ 55 ၼႆႉ ပဵၼ်လွင်ႈမီးသတိပိင်ႇၺႃႇၶႃႈ။ မီးသတိ မီးပိင်ႇၺႃႇ မီးၺၢၼ်ႇပိင်ႇၺႃႇ မီးသတိဝီႇရိယၼေႃႈ။ မီးၺၢၼ်ႇပိင်ႇၺႃႇ မီးသတိဝီႇရိယ ပိူၼ်ႈဝႃႈ 55 55 လႂ် 54 လႂ် 51 လႂ် ၸိူဝ်းၼႆႉ ပိူၼ်ႈ ပိူၼ်ႈႁွင်ႉဝႃႈ ၵူၼ်းမီးသတိဝီႇရိယလီၼႆၶႃႈဝႃႈ၊ ၵူၼ်းမီးပိင်ႇၺႃႇၺၢၼ်ႇလီ သတိဝီႇရိယလီၼႆၶႃႈ။ ဢေႃႈ ဢေႃႈၶႃႈ ၶႃႈ လႆႈၶႃႈ လႆႈၶႃႈ လႆႈၶႃႈ။ လႆႈယဝ်ႉၶႃႈ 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 ယဝ်ႉၶႃႈ။ ပီႈၼွင်ႉထၢမ်မႃး ပီႈၼွင်ႉမႃးထၢမ်ၼႃႇ လၢတ်ႈၼႄႁေ လၢတ်ႈၼႄၶႃႈ။ ဢၼ် ထႅင်ႈဢၼ်ၼႃႇ ထႅင်ႈဢၼ်ၼိုင်ႈၵေႃႈ မႂ်ႇသုင်ၶႃႈ ၶုၼ်ႁွမ်ၵႅဝ်ႈ ပီႈႁွမ်ၵႅဝ်ႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢၼ်ၼႆႉမီး 086924 ဢၼ်ၼႆႉလီၶႃႈ ဢၼ်ၼႆႉလီ 9242878။ ဢူဝ်ႈ လီၶႃႈ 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 ဢၼ်ၼႆႉလီၶႃႈ။ ဢၼ်ၼႆႉသမ်ႉ 0932841873။ ဢၼ်ၼႆႉ တူဝ်လႅၵ်ႈၶႃႈၼႆႉ ပေႃးဝႃႈ 18 ဢၼ်ၼႆႉၵေႃႈ ပိူၼ်ႈၸႂ်ႉၶႃႈ 18 ၼႆႉၼႃႇ၊ 1881 ၼႆႉ ပိူၼ်ႈဢဝ်ၶႃႈ ပိူၼ်ႈၸႂ်ႉ မၼ်းလီၶႃႈ။ ယဝ်ႉၵေႃႈ ထႅင်ႈၵူႈၶႃႈ 3773 ၼႆႉၼႃႇ။ ဢၼ်ၼႆႉ မၼ်းယူႇတီႈဢယေးယႂ်ႇၵမ်းလဵဝ်ၼႆႉ ပဵၼ်ၽၵ်းတူၵမ်းလဵဝ်ၼႆႉ။ ဢၼ်ၼႆႉ လူဝ်ႇလႅၵ်ႈၶႃႈၼႆႉ လူဝ်ႇလႅၵ်ႈဢႃႈ လူဝ်ႇလႅၵ်ႈၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉ မိူဝ်ႈၵႆႈဢၢၼ်ႇယဝ်ႉၼႃႇ 0629259355 ဢၼ်ၼႆႉ ဢၢၼ်ႇယဝ်ႉ ၶႅမ်ႉယဝ်ႉ ၶႅမ်ႉၶႃႈ။ 87899 ဢေႃႈ လီၶႃႈ 87899 87899 ဢၼ်လီၶႃႈ တႄႉႁႃယၢပ်ႇၶႃႈ ၸိူင်ႉၼႆၼႆႉ ႁႃယၢပ်ႇၶႃႈ။ မၼ်းႁႃ ပေႃးႁဝ်းၵႂႃႇႁၼ်ၼႆၵေႃႈ တေၵႃႈၶႃႈၼေႃႈ 87899 ၼႆႉ တေၵႃႈၼႃႇၶႃႈ ၵႃႈယႂ်ႇၼႃႇၶႃႈၼေႃႈ။ ၵေႃႈဝႃႈ ဢၼ်သထေးၶဝ်ၼႆႉ ၶဝ်သိုဝ်ႉၸႂ်ႉဢၼ်ၵျႃႉၵျႃႉၼႃႇ တႄႉဝႃႈၵႃႈ ပွင်လီၵေႃႈၵႃႈယူႇ မိူၼ်ၸိူင်ႉၼၼ်ၼႃႇ။ မိူၼ်ၼင်ႇမိူင်းႁဝ်းပိူၼ်ႈဝႃႈ ဝူဝ်းလေႃႉၵေႃႈ ပွင်ၶႅမ်ႉၵွင်ၵႃႈ၊ ၵႃးၵေႃႈ ပွင်ၶႅမ်ႉၵွင်ၵႃႈၼႃႇ။ ၶွင်လီဢမ်ႇပေႃး ၶွင်ပေႃးဢမ်ႇလီၼႆ ပေႃးၼၼ်ၼႃႇ။ မၼ်းၵႃႈၶႃႈ 87899 လႆႈၵႃႈၼႃႇၶႃႈ။ ဢၼ်ပိူၼ်ႈမႃးႁႃၼႃႇၼႆႉ ပိူၼ်ႈႁႃသိုဝ်ႉၼႃႇၼႆႉ 87899 82899 168899 ႁဵတ်းၼႆၶႃႈ ၶဝ်ႁႃၼႃႇ။ မၼ်းႁႃယၢပ်ႇၶႃႈ ႁႃယၢပ်ႇၶႃႈ။ ပေႃးဝႃႈၵႂႃႇ ႁဝ်းၵႂႃႇႁၼ်ၼႆၵေႃႈ မၢင်တီႈၵေႃႈ ၵႃႈယႂ်ႇၼႃႇ ၵႃႈယႂ်ႇၼႃႇ။ ဢေႃႈ ဢၼ်ၼႆႉၼႆႉ မီးလိၵ်ႈထႆးႁႃႉၼႆႉ။ ဢေႇႁိ သၵ်ႉၵႃႇရ ၼႃႇ ၼၢတ်ႈ ၽူဝ်းၵီး ဝၼ်ႇထႃႇၼင်ႇ သိတ်ႉထမတ်ႉထု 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 ဢိထင်ႇ ၽလင်ႇ ဢႃႇၶတ်ႉသမိင်ႇ ဢေႇ ထတ်ႉသမိင်ႇ ရတ်ႉတၼတ်ႉတယတ်ႉသမိင်ႇ သပ်ႉပ သတ်ႉ သတ်ႉထႃႇၼ ၸေႇတသေႃး သႃႇထု သႃႇထု။ ข้าพเจ้าขอตั้งจิตอธิษฐานสักการะต่อองค์เทพทันใจ นาถโพธิ์กี ဢေႃႈ မီးၵႂၢမ်းဝႆႉၸွမ်းႁေ မီးလႄႈၶႃႈ။ ဢၼ်ၼႆႉ ပီႈၼွင်ႉထၢမ်မႃး တွပ်ႇပီႈၼွင်ႉၵွၼ်ႇၼႃႈ။ 098-628-8425 ဢဝ်လူး ၼႆႉပဵၼ်သထေးၼႃႈ ပဵၼ်သထေးၵေႃႈၼႆႉလႄႈ မီးငိုၼ်းၼႃႈ။ 62 ၼႆႉ မီးငိုၼ်းမီးၶမ်းၼႃႈၶႃႈ 62 ၼႆႉၼႃႈ။ 629 ၵေႃႈ ပဵၼ်ငိုၼ်းပဵၼ်ၶမ်း၊ 4224 ၵေႃႈ ပဵၼ်ငိုၼ်းပဵၼ်ၶမ်းၼႃႈ။ 9889 ၵေႃႈ ငိုၼ်းၼမ်ဢႃႈ ငိုၼ်းၵွၼ်ႈယႂ်ႇ။ ၵမ်းၼႆႉၶႃႈ တေလၢတ်ႈ ဢၼ်ၼႆႉၶႃႈ ဢၼ်ၼႆႉၶႃႈ ၶဝ်မႃးၼႄၶႃႈ။ ဢၼ်ၼႆႉပဵၼ်ဢသွင်ႇၶႃႈယူႇၼႆႉ ပဵၼ်ၶူဝ်းသွင်ႇၼႃႈ ၶူဝ်းသွင်ႇ ပိူၼ်ႈႁွင်ႉ ၶူဝ်းသွင်ႇ ၶူဝ်းသွင်ႇ ဢၼ် ၸဝ်ႈတၼ်းၸႂ်ၼႆၶႃႈဝႃႈ ၸဝ်ႈတၼ်းၸႂ်ၼႃႈ ၸဝ်ႈတၼ်းၸႂ် ၶူဝ်းသွင်ႇ ၸဝ်ႈတၼ်းၸႂ်။ တၼ်းၸႂ်ၼႆႉ ၵႂၢမ်းတႆးဝႃႈ ပွင်ႇၼႃႈ ၵႂၢမ်းတႆးၵေႃႈ လႆႈတၼ်းၸႂ်ၼၼ်ႉၼႃႈ။ ပေႃးဝႃႈ တၼ်းၸႂ် ဝႃႈ ပဵင်းၸႂ်လီၼႃႈ တၼ်းၸႂ်လီၼႃႈ ၶိုတ်းၸႂ်လီၼႃႈၼႆႉ ၵႂၢမ်းတႆးဝႃႈ ၶိုတ်းၸႂ်လီၼႃႈၼႆႉ မၼ်းၶိုတ်းၸႂ်ၼၼ်ႉၼႃႈ ၶဝ်ႁွင်ႉဝႃႈ တၼ်းၸႂ်ၼႆႉ ၶိုတ်းၸႂ်ၶိုတ်းၶေႃးၼႃႈ ၶိုတ်းၸႂ်လီၼႃႈၼႆႉ ၶဝ်ဝႃႈၼၼ်ၼႃႈ။ ၼၼ်ႉၼႃႈ ၶဝ် ၵႂၢမ်းထႆးၼႆႉဝႃႈ တၼ်းၸႂ် ၸဝ်ႈတၼ်းၸႂ်ၼႆႉ။ ၼႆႉပဵၼ်ၸုမ်ႇဝႆႉၼႆၶႃႈၼႆႉ ပဵၼ်ၸုမ်ႇဝႆႉၼႆၶႃႈ။ မီးၸဝ်ႈၶိုတ်းၸႂ် ၸဝ်ႈတၼ်းၸႂ် ႁႂ်ႈသူ သွင်သူၶႃႈယဝ်ႉ။ ၸဝ်ႈတၼ်းၸႂ် သွင်သူ ယဝ်ႉၵေႃႈ မီးသႅင်လမ်လမ်ႁေ မီးလၢၵ်ႈၽွႆးႁေ မီးၼူၵ်ႉသွင်တူဝ် မီးၼၵႃးသွင်တူဝ် မီးၶုၼ်သၢင် မီးမၢၵ်ႇၼမ်ႉတဝ်ႈ လႄႈၵေႃႈ လၢၵ်ႈၽွႆးသွင်သူႇၼေႃႈ။ လႄႈၵေႃႈ ဢၼ်ၼႆႉ ပိူၼ်ႈႁွင်ႉဢၼ်ၼႆႉ မုၼ်ငိုၼ်းမုၼ်ၶမ်းၼႆၶႃႈ မုၼ်ငိုၼ်းမုၼ်ၶမ်း။ ထႅင်ႈၵေႃႉၼႆႉၵေႃႈ 0994855748။ ၶႅမ်ႉဢႃႈၶႃႈ ၶႅမ်ႉဢႃႈၶႃႈ ၸႂ်ႈလႄႈဝႃႈ ၼႃႇ ၸႂ်ႈလႄႈ ၸႂ်ႉလႆႈယူႇ ၸႂ်ႉလႆႈယူႇ။ တူဝ်ငိုၼ်းတႄႉ ဢမ်ႇၸႅင်ႈမႃးႁႂ်ႈတူဝ်ၼႃႇ 099 ဢၼ်ၼႆႉၵေႃႈ မၼ်းပႆႇၸႂ်ႈတူဝ်ငိုၼ်း 948 ၼႆႉၵေႃႈ ပႆႇၸႂ်ႈတူဝ်ငိုၼ်း 85 ၵေႃႈ ပႆႇၸႂ်ႈတူဝ်ငိုၼ်း 55 ၵေႃႈ ပႆႇၸႂ်ႈတူဝ်ငိုၼ်း 57 ၵေႃႈ ပႆႇၸႂ်ႈတူဝ်ငိုၼ်း 74 ၵေႃႈ ပႆႇၸႂ်ႈတူဝ်ငိုၼ်း 48 ၵေႃႈ ပႆႇၸႂ်ႈတူဝ်ငိုၼ်းၶႃႈ။ တူဝ်ငိုၼ်းၼႆႉ မီးႁင်းၵူၺ်းမၼ်းၶႃႈ။ တူဝ်မီးငိုၼ်းၼႆႉ 6226 6336 6446 ၸိူဝ်းၼႆႉ တူဝ်မီးငိုၼ်း 7887 2882 5665 9669 ၸိူဝ်းၼႆႉၶႃႈ တူဝ်မီးငိုၼ်း။ ပေႃးဝႃႈၶႂ်ႈမီးငိုၼ်းၼႆ ႁဝ်းသိုဝ်ႉတူဝ်မီးငိုၼ်းၸႂ်ႉ။ မၼ်းမိူၼ်ၸိူင်ႉမႄႈၼမ်ႉၼၼ်ႉၼႃႇ ၼမ်ႉ မၢင်တီႈၵေႃႈ မီးၼမ်ႉလၢႆလၢႆ မီးပႃတူဝ်ၼေႃႈ။ မၢင်တီႈသမ်ႉ ၼမ်ႉတႄႉ ပေႃးယႂ်ႇ ပႃၼမ်ၸႃႉၼႃႇ ပႃလိူင်ၸႃႉ။ ၵူၼ်းႁဝ်းမႃးၸႂ်ႉမၢႆၽူင်း ၼမ်ႉပၢတ်ႈၽူင်းၵေႃႈ မိူၼ်ၵၼ်ၼႃႇ။ မၢင်ဢၼ်ၼႆႉ တူဝ်ငိုၼ်းၼမ်ၸႃႉ မၢင်ဢၼ်ၼႆႉ မီးတူဝ်ငိုၼ်း။ ပေႃးမီးတူဝ်ငိုၼ်းၵေႃႈ ၸႂ်ႉၵႂႃႇဝၼ်းဝၼ်းၼႆႉ မၼ်းၵေႃႈ ပေႃးထၢမ်ဝႃႈ ၸွင်ႇငိုၼ်းၼမ်ႁႃႉ ၼႆၼၼ်ႉၼႃႇၼေႃႈ။ ၵူၼ်းႁႅမ်ၵူႈၵေႃႉ ႁႅမ်လူဝ်ႇငိုၼ်း၊ ၵူႈၵေႃႉ ႁႅမ်လူဝ်ႇမီးငိုၼ်း၊ ၵူႈၵေႃႉ ႁႅမ်ၶႂ်ႈမီးငိုၼ်းၼႃႇ၊ ၶႂ်ႈမီးငိုၼ်းမီးၶမ်း။ ฟ้าเลือด ฟ้าหอม วันนี้ส่องโลกส่องธรรมจะมาพูดเรื่อง 10 นาทีเปลี่ยนความคิดคุณ คำคมสร้างแรงบันดาลใจ บุคคลผู้ยิ่งใหญ่ เขาสามารถประสบความสำเร็จขึ้นมาได้ ก็เพราะว่าเขาผ่านความผิดพลาดครั้งใหญ่มาแล้วทั้งสิ้น นโปเลียน ฮิล ในชีวิตของคนเรา ไม่มีใครและไม่มีสิ่งใดที่ช่วยคุณได้หรอก จนกว่าคุณจะเริ่มช่วยเหลือตัวคุณเองก่อน ลิซา ลีเบอร์แมน บราวน์ เมื่อคุณตั้งเป้าหมายที่สูงมาก ถึงแม้ว่าคุณจะไปไม่ถึงเป้าหมาย ถึงแม้ว่ามันจะล้มเหลว แต่คุณก็สามารถไปไกลเหนือกว่าความสำเร็จของผู้อื่น เจมส์ คาเมรอน ၼႃႇ ၶေႃႈၵႂၢမ်းၶႅမ်ႉ ၶႅမ်ႉၸိူင်ႉၼႆၼႆႉ ယွၼ်းႁႂ်ႈပဵၼ်ၵႂၢမ်းတႆးႁဝ်း ပေႃးၽႂ်မေႃလၢတ်ႈ ဢွၵ်ႇမႃးလၢတ်ႈၶႃႈ။ ပေႃး ပေႃးၽႂ်မေႃပိၼ်ႇ ဢွၵ်ႇမႃးပိၼ်ႇၶႃႈ။ ႁႂ်ႈပဵၼ်ဢၵျူဝ်းတႃႇၽႅၼ်ႇလိၼ်ၸိူဝ်ႉၸၢတ်ႈ ၵူၼ်းမိူင်းတႆးႁဝ်း ပီႈၼွင်ႉၵူၼ်းမိူင်းတႆးႁဝ်း ၸၢဝ်းၶိူဝ်းၼႂ်းမိူင်းတႆးႁဝ်း ပီႈၼွင်ႉၸိူဝ်ႉၸၢတ်ႈႁဝ်း ႁဝ်းယူႇႁူမ်ႈၵမ်ႇၽႃႇဢၼ်လဵဝ်ၵၼ် ႁဝ်းပဵၼ်ပီႈၼွင်ႉၵၼ် ႁဝ်းပဵၼ်ၵူၼ်းမိူၼ်ၵၼ် ႁဝ်းပဵၼ်မၼုတ်ႉမိူၼ်ၵၼ်။ ပေႃးၽႂ်မီးၼမ်ႉၵတ်ႉ ၶတ်းၸႂ်မႃးႁဵတ်းၶႃႈ ႁႂ်ႈပဵၼ်တႃႇတႆးႁဝ်းၼႃႇ။ ပေႃးႁဝ်းလႆႈၵိၼ်ဢႃႇႁၢၼ် ဢႃႇႁႃႇရ တၢင်းၵိၼ်ၸေးၸေးၸုင်ႇၸုင်ႇ ဢွၵ်းဢေႃႁဝ်းၵေႃႈလီ ၺၢၼ်ႇႁဝ်းၵေႃႈလီ ပိင်ႇၺႃႇႁဝ်းၵေႃႈလီ ပေႃးႁဝ်းဢမ်ႇမီးတၢင်းၵိၼ် ပေႃးႁဝ်းဢိုပ်းႁဝ်းယၢၵ်ႈ ႁႅင်းႁဝ်းၵေႃႈဢမ်ႇမီး တၢင်းဝူၼ်ႉႁဝ်းၵေႃႈဢမ်ႇၵႂၢင်ႈ တၢင်းႁူႉႁဝ်းၵေႃႈဢမ်ႇယႂ်ႇ။ မၼ်းမိူၼ်ႁဝ်းၵိၼ်တၢင်းၵိၼ်ၶႃႈဢေႃႈ။ တၢင်းၵိၼ်ၼႆႉၵေႃႈ လူဝ်ႇၵိၼ်ၵူႈမဵဝ်းၶႃႈ။ ဢၼ်လႂ်လီၼႆႉ လူဝ်ႇၵိၼ်ၵူႈမဵဝ်းဢႃႈၼႃႇ။ ပေႃးၵိၼ်ယဝ်ႉ ႁႂ်ႈမီးဢၵျူဝ်း ပေႃးၵိၼ်ယဝ်ႉ ပဵၼ်ဢဵၼ်ပဵၼ်ႁႅင်း လူဝ်ႇၵိၼ်ၵူႈမဵဝ်းဢႃႈၼႃႇ။ တၢင်းၵိၼ်ၼႆႉၵေႃႈ ၼင်ႇႁိုဝ်တေမီးပၢႆးယူႇလီ ၵႅၼ်ႇၶႅင် မီးဢဵၼ်မီးႁႅင်း မီးဢႃႇယုယိုၼ်းယၢဝ်းလႆႈၼၼ်ႉ လူဝ်ႇၵိၼ်ၵူႈမဵဝ်းၶႃႈ။ ၵမ်းၼႆႉ တၢင်းႁူႉဢၼ်ဝႃႈၼၼ်ႉၵေႃႈ လူဝ်ႇလႆႈထွမ်ႇၵူႈမဵဝ်းၶႃႈ၊ လူဝ်ႇလႆႈႁႃတၢင်းႁူႉၵူႈမဵဝ်းမဵဝ်းၶႃႈ။ ၵူၼ်းၼႂ်းၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်း ႁဵတ်းသင်လႄႈ ပိူၼ်ႈမႃးၶီႇၼဵၵ်းတဵၵ်းတဵင်ႁဝ်းလႃႇၼႃႇ၊ ႁဵတ်းသင်လႄႈ ပိူၼ်ႈႁဵတ်းၶုၼ်ႁဝ်းလႆႈ။ ၵွပ်ႈပိူဝ်ႈဝႃႈ မိူဝ်ႈပူၼ်ႉမႃးၼၼ်ႉ ပိူၼ်ႈဢမ်ႇသွၼ်ပိင်ႇၺႃႇပၼ်ႁဝ်း၊ ႁဝ်းလႆႈတူၵ်းလိုၼ်းလွင်ႈပၢႆးပိင်ႇၺႃႇ လွင်ႈၵၢၼ်ႁဵၼ်းၶႃႈဢေႃႈ။ ၵူၼ်းႁဝ်းၼႆႉ ပေႃးဢမ်ႇမီးၵၢၼ်ႁဵၼ်းၼႆ တၢင်းႁူႉၵေႃႈဢမ်ႇၵႂၢင်ႈ ၸႂ်ၵေႃႈဢမ်ႇၵႂၢင်ႈ ၸႂ်ၵေႃႈဢမ်ႇယၢဝ်း ၸႂ်ပိတ်း ၸႂ်ပွတ်း ၸႂ်လမ်ငၢႆႈ တေႃးသယႂ်ႇ ၸႂ်ၵျၢမ်း ၸႂ်တေႃးသ ၸႂ်မႃႇၼ ၸႂ်ဢတ်ႉတ ပဵၼ်ယႂ်ႇ။ ပေႃးၼႆတႄႉ ႁႃတၢင်းၶိုၼ်ႈယႂ်ႇမႂ်ႇသုင် တႃႇၸိူဝ်ႉၶိူဝ်းၸဝ်ႈၵဝ်ႇ တႃႇၸိူဝ်ႉၸၢတ်ႈၸဝ်ႈၵဝ်ႇ ဢဝ်တီႈလႂ်မႃးသွၼ်ၵၼ်လႆႈ။ ပေႃးႁႂ်ႈၸိူဝ်ႉၶိူဝ်းၸဝ်ႈၵဝ်ႇ ၶိုၼ်ႈယႂ်ႇမႂ်ႇသုင်လႆႈ၊ ပေႃးႁႂ်ႈၸိူဝ်ႉၸၢတ်ႈၸဝ်ႈၵဝ်ႇ ၶိုၼ်ႈယႂ်ႇမႂ်ႇသုင်လႆႈၼႆၵေႃႈ တူဝ်ၸဝ်ႈၵဝ်ႇ လူဝ်ႇလႆႈၶတ်းၸႂ်ႁႃတၢင်းႁူႉ ၵူႈပၢႆးၵူႈပၢႆးၶႃႈ။ ယႃႇပေယူႇလၢႆၶႃႈ၊ ယႃႇပေယူႇလၢႆၶႃႈ၊ ယႃႇပေယူႇလၢႆၶႃႈ။ ၶၢဝ်းယၢမ်းၼႆႉ မၼ်းမီးၵႃႈၶၼ်ၶႃႈဢေႃႈ။ ၶၢဝ်းယၢမ်းၼႆႉ ပူၼ်ႉၵႂႃႇယဝ်ႉ ဢဝ်ၶိုၼ်းဢမ်ႇလႆႈၶႃႈ။ လွင်ႈတၢင်းဢၼ်ပူၼ်ႉမႃးၼၼ်ႉ ၽိတ်းၵေႃႈယဝ်ႉ ယႃႇပေဢဝ်မႃးသႂ်ႇၸႂ်သႂ်ႇၶေႃးယဝ်ႉ၊ မၼ်းပူၼ်ႉၵႂႃႇယဝ်ႉ။ ႁဝ်းလူဝ်ႇႁဵတ်းလူဝ်ႇသၢင်ႈ မိူဝ်ႈလဵဝ်ၼႆႉ ႁႂ်ႈမၼ်းလီတူဝ်းတွၼ်း ၶိုၼ်ႈယႂ်ႇမႂ်ႇသုင် ၵူႈဝၼ်း ၵူႈၶိင်ႇ ၵူႈၼႃႇရီႇ ၵူႈဝၼ်း ၵူႈလိူၼ် ၵူႈပီ ၸိူင်ႉၼႆ ၸင်ႇၵွႆႈမႅၼ်ႈၶႃႈဢေႃႈ။ ၶႂ်ႈႁႂ်ႈပေႃႈမႄႈပီႈၼွင်ႉၶဝ် ပေႃးၶၢဝ်းယၢမ်းတၼ်း ယႃႇပေယူႇလၢႆ ႁႂ်ႈႁႃတၢင်းႁူႉသႂ်ႇတူဝ်။ ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းၼႆႉ ယႃႇပေဝႆႉလွင်ႈလဵၵ်ႉၼႃႇ၊ ဝႆႉလွင်ႈယႂ်ႇၵမ်းလဵဝ်ဢႃႈ တေလႆႈၶိုၼ်ႈယႂ်ႇမႂ်ႇသုင်။ ၵၢၼ်သုၼ်ႇတူဝ်ၸဝ်ႈၵဝ်ႇၼၼ်ႉ ယႃႇပေဝႆႉလွင်ႈယႂ်ႇ၊ မၼ်းပဵၼ်လွင်ႈလဵၵ်ႉၵူၺ်း။ လွင်ႈသုၼ်ႇတူဝ်ၸဝ်ႈၵဝ်ႇၼၼ်ႉ ယႂ်ႇၵႃႈႁိုဝ်ၵေႃႈယဝ်ႉ ယႃႇပေလၢတ်ႈၼႄၽႂ် ယႃႇပေလၢတ်ႈၼႄပိူၼ်ႈ၊ မၼ်းပဵၼ်လွင်ႈလဵၵ်ႉၵူၺ်း။ လွင်ႈသုၼ်ႇတူဝ်ၼႆႉ ပဵၼ်လွင်ႈလဵၵ်ႉ။ လွင်ႈဝၢၼ်ႈမိူင်းၼႆႉ လဵၵ်ႉလဵၵ်ႉၵူၺ်းၵေႃႈ လူဝ်ႇလၢတ်ႈၼႄၵၼ်၊ မၼ်းပဵၼ်လွင်ႈယႂ်ႇၶႃႈဢေႃႈ။ ပေႃးႁဝ်းဢမ်ႇၶတ်းၸႂ်ၼႆ ၸိူဝ်ႉၸၢတ်ႈႁဝ်း မိူဝ်ႈလႂ်တေၶိုတ်းပိူၼ်ႈ၊ မိူဝ်ႈလႂ်တေတၼ်းပိူၼ်ႈ၊ မိူဝ်ႈလႂ်တေပဵင်းပိူၼ်ႈ၊ လူဝ်ႇၶတ်းၸႂ်ႁႃတၢင်းႁူႉၶႃႈဢေႃႈ။ ဢၼ်ၼႆႉၼႆႉ ပေႃးၽႂ်မီးၵေႃႈ ထွမ်ႇၵူႈဝၼ်းၵူႈဝၼ်းၼႃႇ၊ ၶႃႈတေပိုတ်ႇၼႄသူၸဝ်ႈၼႃႇ၊ ထွမ်ႇၵူႈဝၼ်းၵူႈဝၼ်းၼႃႇ။ တၼ်းၼိုင်ႈၵမ်းၼႆႉၵေႃႈထွမ်ႇဢႃႈ၊ တၼ်းၼိုင်ႈတႅပ်းၼိုင်ႈၵမ်းၵေႃႈ ပိုတ်ႇထွမ်ႇၶႃႈ။ ပဵၼ်ၸိူင်ႉၼႆၶႃႈ။ 10 မိၼိတ်ႉၼႃႇ၊ 10 မိၼိတ်ႉ ပိၼ်ႇလႅၵ်ႈလၢႆႈ တၢင်းဝူၼ်ႉမႂ်ႇ တေၶိုၼ်ႈယႂ်ႇၵမ်းလဵဝ်ၼႆၶႃႈ။ 10 မိၼိတ်ႉ လႅၵ်ႈလၢႆႈ ႁႃတၢင်းႁူႉမႂ်ႇ တေၶိုၼ်ႈယႂ်ႇၵမ်းလဵဝ်ၼႆၶႃႈ။ ၵႂၢမ်းမၢႆၼေႃႈ တီႈပွင်ႇမၼ်းၼႃႇ၊ 10 မိၼိတ်ႉ လႅၵ်ႈလၢႆႈတၢင်းႁူႉဢၼ်မႂ်ႇ တေၶိုၼ်ႈယႂ်ႇၵမ်းလဵဝ်ၼႆၶႃႈ။ ပဵၼ်ၸိူင်ႉၼႆၶႃႈ။ တႅမ်ႈၶဝ်ႈၵႂႃႇၼႂ်း ယူႇထုပ်ႉ ၵၼ်ၼႃႇ၊ တႅမ်ႈၵႂႃႇၼႂ်း ယူႇထုပ်ႉ ၶႃႈ။ ထွမ်ႇတူၺ်းထႅင်ႈသၢမ်ၶေႃႈၼေႃႈ။ ชีวิตที่ก้าวผ่านความผิดพลาดมามากมาย ไม่ได้เป็นแค่ชีวิตที่น่ายกย่องเท่านั้น แต่ยังเป็นชีวิตที่มีคุณค่ากว่าคนที่ไม่เคยทำอะไรเลย จอร์จ เบอร์นาร์ด ชอว์ ความสุขในชีวิตของคุณ จะขึ้นอยู่กับความคิดของคุณเท่านั้น จักรพรรดิ มาร์กุส ออเรลิอุส ความฝันของเราสามารถเป็นจริงได้ หากเรากล้าที่จะไขว่คว้ามัน วอลต์ ดิสนีย์ สาเหตุสำคัญอย่างหนึ่งที่นำมาซึ่งความผิดพลาด ก็คือการล้มเลิกทันทีที่เผชิญกับความพ่ายแพ้เล็กๆ น้อยๆ นโปเลียน ฮิลล์ จงใช้ชีวิตในแต่ละวันอย่างมีความสุข กับสิ่งเล็กๆ น้อยๆ อย่าเครียดในสิ่งที่คุณไม่สามารถควบคุมมันได้ ลิซา ลีเบอร์แมน หวัง ပဵၼ်ၵႂၢမ်းတီႈဢၼ်သွၼ်ပၼ်ၵူၼ်းႁဝ်း ႁႂ်ႈလၵ်းလႅမ်၊ ၶေႃႈၵႂၢမ်းဢၼ်သွၼ်ပၼ်ၵူၼ်းႁဝ်း ႁႂ်ႈလႅၵ်ႈလၢႆႈ ပႆၵႂႃႇၸူးယိူင်းမၢႆ ႁႂ်ႈထိုင်တီႈလႆႈ။ ႁဝ်းမီးတၢင်းယိူင်းဢၢၼ်း ၼႃႇ၊ ႁဝ်းမီးတၢင်းယိူင်းဢၢၼ်း တၢင်းယိူင်းဢၢၼ်းႁဝ်း ပေႃးႁဝ်းမီးတၢင်းယိူင်းဢၢၼ်း ႁဝ်းၵေႃႈ ပႆၵႂႃႇၸူးတၢင်းယိူင်းဢၢၼ်းႁဝ်း ႁႂ်ႈႁွတ်ႈ။ ယႃႇပေၵိုတ်း ယႃႇပေလိုဝ်ႈ၊ ၽႂ်ၶႂ်ႈဝႃႈႁင်ဝႃႈ ပႆၵႂႃႇတိၵ်းတိၵ်း ႁႂ်ႈႁွတ်ႈတီႈယိူင်းဢၢၼ်းႁဝ်း။ ပေႃးႁဝ်းမီးၵႂၢမ်းတႆးႁဝ်း ပိူၼ်ႈဝႃႈ ပေႃးႁဝ်းၵႂႃႇတၢင်းၼႆႉ ပေႃးမႃႁဝ်ႇ ႁဝ်းၵဵပ်းမၢၵ်ႇႁိၼ်သိုင်ႈမႃ ႁဝ်းၵေႃႈၵႂႃႇဢမ်ႇႁွတ်ႈလႆႈ။ မႃၵေႃႈၼမ်ၼေႃႈ မႃႁဝ်ႇၸွမ်းတၢင်းၼၼ်ႉ။ ပေႃးမႃမႃးႁဝ်ႇ ႁဝ်းၵေႃႈၵဵပ်းမၢၵ်ႇႁိၼ်သိုင်ႈမႃ၊ မႃၵေႃႈႁဝ်ႇ ႁဝ်းၵေႃႈသိုင်ႈ၊ မႃၵေႃႈႁဝ်ႇ ႁဝ်းၵေႃႈသိုင်ႈ။ ပွင်ႇဝႃႈ ၶၢဝ်းယၢမ်းႁဝ်းၵေႃႈသဵင်ႈၸွမ်းမႃႁဝ်ႇၼၼ်ႉၼႃႇ။ ၵူၼ်းႁဵတ်းသင်ၵေႃႈယဝ်ႉ မၼ်းတေမီးၵူၼ်းသႄႉ မၼ်းတေမီးၵူၼ်းၼႄး မၼ်းတေမီးၵူၼ်းၶတ်းၶႂၢင်။ ၵူၼ်းၶတ်းၶႂၢင် ၵူၼ်းသႄႉ ၵူၼ်းၼႄး ၵူၼ်းဢမ်ႇႁၼ်လီႁဝ်းၼၼ်ႉ ဝႆႉမိူၼ်မႃႁဝ်ႇၸွမ်းၵူၼ်ႈၸၢင်ႈၼၼ်ႉၼႃႇ။ မႃႁဝ်ႇၸွမ်းၵူၼ်ႈၸၢင်ႈ၊ ၸၢင်ႉၼၼ်ႉပႆၵႂႃႇ ယုင်ႇယၢင်ႇ ယုင်ႇယၢင်ႇၸွမ်းတၢင်း မႃႁဝ်ႇ ၵႃႈတၢင်းၼိုင်ႈမၼ်းႁဝ်ႇ ၸၢင်ႉၵေႃႈဢမ်ႇလူဝ်ႇဢဝ်ၸႂ်သႂ်ႇ ပႆၵႂႃႇတိၵ်းတိၵ်း ၸၢင်ႉတူဝ်ယႂ်ႇ ၵႂႃႇႁႂ်ႈႁွတ်ႈတီႈၼၼ်ႉၼႃႇ ပိူၼ်ႈဝႃႈၸိူင်ႉၼၼ်။ မၼ်းဢမ်ႇလူဝ်ႇဢဝ်ၸႂ်သႂ်ႇမႃႁဝ်ႇ။ ၵူၼ်းႁဝ်းၵေႃႈ ပေႃးႁဵတ်းၵၢၼ်သင်ၵေႃႈယဝ်ႉ ပေႃးႁဝ်းဝႃႈ တၢင်းယိူင်းဢၢၼ်းႁဝ်း ႁဝ်းတေႁဵတ်းဢၼ်ၼၼ်ႉၼႃႇ ၼႆ ႁဝ်းၵႂႃႇတိၵ်း ႁဵတ်းတိၵ်း ၽႂ်ၶႂ်ႈဝႃႈႁိုဝ်ဝႃႈ ၽႂ်ၶႂ်ႈႁၢမ်ႈႁၢမ်ႈ ၽႂ်ၶႂ်ႈၶတ်းၶႂၢင်ၶတ်းၶႂၢင် ယႃႇပေဢဝ်သႂ်ႇၸႂ် ၵႂႃႇတိၵ်းတိၵ်း တေႃႇထိုင်ယိူင်းမၢႆၼႆၶႃႈ။ ၶဝ်ဝႃႈၸိူင်ႉၼၼ်ၶႃႈ။ ၵူၼ်းၼႆႉ ႁူဝ်ၸႂ်ႁဝ်း ပၢႆးဝူၼ်ႉႁဝ်း တူဝ်ႁဝ်း ႁဝ်းပဵၼ်ၸဝ်ႈၶွင်မၼ်းၼႃႇ။ ပေႃးႁဝ်းတေႁဵတ်းသင် ႁဝ်းၵႂႃႇတိူင်ပၢင်ပိူၼ်ႈ ႁႂ်ႈပိူၼ်ႈတတ်းၸႂ်ပၼ်ဝႃႈ ဢိူဝ်ႈ လီဢိူဝ်ႈ ဢိူဝ်ႈ ၵျႃႉဢိူဝ်ႈ ၼႆ ႁဝ်းၸင်ႇၵွႆႈႁဵတ်းၸွမ်း။ ဢၼ်ၼၼ်ႉ မၼ်းဢမ်ႇၸႂ်ႈၵူၼ်းၵျႃႉ မၼ်းပဵၼ်ၵူၼ်းယၢမ်ႈၵူၺ်း ဢဝ်ၸႂ်ပိူၼ်ႈထူၺ်ႈၵူၺ်း။ တူဝ်ႁဝ်း ၸႂ်ႁဝ်း ပၢႆးဝူၼ်ႉႁဝ်း ဢွၵ်းဢေႃႁဝ်း ႁဝ်းၵႂႃႇပၼ်ပိူၼ်ႈ တႅပ်းတတ်းပၼ် မၼ်းဢမ်ႇၸႂ်ႈၶွင်ႁဝ်း မၼ်းၵႂႃႇပဵၼ်ၶွင်ပိူၼ်ႈပႅတ်ႈ မၼ်းပဵၼ်ၸႂ်ပိူၼ်ႈပႅတ်ႈ။ ပေႃးဝႃႈပဵၼ်ၶွင်ႁဝ်းတႄႉတႄႉ ႁဝ်းလူဝ်ႇဝူၼ်ႉၵူၺ်း ႁဵတ်းၵူၺ်း လၢတ်ႈၵူၺ်း ႁဵတ်းၵူၺ်း ဝူၼ်ႉၵူၺ်း ၵႂႃႇၵူၺ်း တတ်းသိၼ်ၸႂ်ၵူၺ်း တႅပ်းတတ်းႁင်းၵူၺ်း ၼၼ်ႉၼႃႇ ပဵၼ်ပၢႆးဝူၼ်ႉႁဝ်း ပဵၼ်ၵူၼ်းၵျႃႉ။ ၵၢၼ်သင်ၵေႃႈယဝ်ႉ ႁဝ်းလူဝ်ႇႁဵတ်း။ ပေႃးႁဝ်းႁဵတ်း ႁဝ်းၵေႃႈယႃႇပေၵိုတ်း ယႃႇပေလိုဝ်ႈ ယႃႇပေႁူၼ်လင် ယႃႇပေယွမ်းၵၢၼ်ႉ ႁဵတ်းတိၵ်းတိၵ်း မၼ်းၵေႃႈတိုၼ်းထိုင်တီႈယိူင်းမၢႆဢမ်ႇႁၢင်ႉ။ မိူၼ်ႁဝ်းၽုၵ်ႇမၢၵ်ႇမူင်ႈ ၽုၵ်ႇမၢၵ်ႇလၢင်းၼႃႇ ႁဝ်းႁူတ်းၼမ်ႉမၼ်း ႁူတ်းၼမ်ႉမၼ်းတီႈမဵတ်ႉမၼ်းၼႃႇ ႁၢမ်ႈပေႃးဢွၵ်ႇတူၼ်ႈမႃး။ ပေႃးဢွၵ်ႇတူၼ်ႈမႃးၵေႃႈ ႁဝ်းၵေႃႈႁူတ်းၼမ်ႉမၼ်းၵူႈဝၼ်း ၵူႈဝၼ်း မၼ်းၵေႃႈယႂ်ႇမႃး ယႂ်ႇမႃး မီးၵိင်ႇ မီးတူၼ်ႈ မီးၵိင်ႇမႃး။ ပေႃးထႅင်ႈ 3 ပီ မၼ်းၵေႃႈမီးမွၵ်ႇ မီးမၢၵ်ႇမႃးၼႃႇ။ တင်ႈတႄႇ 3 ပီ 4 ပီ 5 ပီၵႂႃႇ ႁဝ်းၵေႃႈလႆႈၵိၼ်ဢႃႉ မၢၵ်ႇမူင်ႈမၢၵ်ႇလၢင်း ဢၼ်ႁဝ်းၽုၵ်ႇၼၼ်ႉ။ မၼ်းတေယႂ်ႇၵႂႃႇၸွမ်းထမ်ႇမၸၢတ်ႈၶွင်မၼ်းၼႃႇ။ မၼ်းမိူၼ်ၼၼ်ၶႃႈ ၵၢၼ်ငၢၼ်းႁဝ်းႁဵတ်းသင်ၵေႃႈယဝ်ႉ ႁဝ်းႁဵတ်းတိၵ်းတိၵ်း ပေႃးႁဵတ်းတိၵ်းတိၵ်း မၼ်းၵေႃႈ ၽွၼ်းလီမၼ်း ဢၵျူဝ်းမၼ်း တေလႆႈမႃးယူႇၼႃႇ တိုၼ်းတေလႆႈမႃးယူႇ။ ယႃႇပေၵိုတ်း ယႃႇပေလိုဝ်ႈ ယႃႇပေႁူၼ်လင် ယႃႇပေယွမ်းၵၢၼ်ႉၼႃႇ ႁဵတ်းတိၵ်းတိၵ်း။ ၵၢၼ်သင်ၵေႃႈယဝ်ႉ ၵၢၼ်မၢၵ်ႈမီးၵေႃႈယဝ်ႉ ၵၢၼ်ငၢၼ်းသင်ၵေႃႈယဝ်ႉ ဢၼ်ၼင်ႇႁဝ်းၶႂ်ႈႁဵတ်း တၢင်းယိူင်းဢၢၼ်းႁဝ်းမီး ႁဝ်းၵေႃႈလူဝ်ႇႁဵတ်း သိုပ်ႇၵႂႃႇတိၵ်းတိၵ်း မၼ်းၸင်ႇၵွႆႈထိုင်တီႈလႆႈၼႃႇ။ ထၢမ်မႃးထႅင်ႈၶႃႈ မၢႆၽူင်းၶႃႈၼေႃႈ။ ဢဝ်လႆႈၶႃႈ တူၺ်းပၼ်ပီႈၼွင်ႉၵမ်းၼႃႇ။ 062-952-9361။ ဢၼ်ၼႆႉလႆႈၶႃႈ ၸႂ်ႈလႄႈ ၶႅမ်ႉဢဝ်ၶႃႈၼေႃႈ။ ထႅင်ႈဢၼ်ၶႃႈ 062-248-8246။ ဢၼ်ၼႆႉၵေႃႈလႆႈၶႃႈ ၸႂ်ႈလႄႈၶႃႈ။ ထႅင်ႈၵေႃႉၶႃႈၼေႃႈ။ 098-629-8425 လႆႈၶႃႈ ၼႆႉၵေႃႈလႆႈၶႃႈ ၸႂ်ႈလႄႈၶႃႈ။ ၼႃႇ မၢႆၽူင်းၼႆႉၼႃႇ မၢႆၽူင်းၼႆႉ မၼ်း ပေႃးသူၸဝ်ႈၶႂ်ႈႁႂ်ႈပဵၼ်ၵူၼ်းမီးတႄႉတႄႉ မၼ်းလူဝ်ႇထၢမ်လုင်းသြႃႇယဝ်ႉၵေႃႈသိုဝ်ႉ။ ပေႃးသူၸဝ်ႈၶႂ်ႈပဵၼ်ၵူၼ်းမီးတႄႉတႄႉ လူဝ်ႇထၢမ်လုင်းသြႃႇယဝ်ႉၵေႃႈသိုဝ်ႉ။ ၵေႃႈဝႃႈ ဢၵျူဝ်းၵႂႃႇ ၽၢႆႇလႂ်ၽၢႆႇၼၼ်ႉၵူၺ်း။ တွင်ႇသူၸဝ်ႈယၢမ်ႈႁဵတ်းၼႃး တွင်ႇသူၸဝ်ႈယၢမ်ႈႁဵတ်းႁႆႈ ႁဝ်းၶႃႈထၢမ်တူၺ်းသူၸဝ်ႈ။ ပေႃးသူၸဝ်ႈယၢမ်ႈႁဵတ်းၼႃး ယၢမ်ႈႁဵတ်းႁႆႈ သူၸဝ်ႈတေပွင်ႇၸႂ်ၵမ်းလဵဝ် ၶေႃႈၵႂၢမ်းမၼ်းၶႃႈလၢတ်ႈၼႆႉ။ ပေႃးဝႃႈ ၸိူဝ်ႉၶဝ်ႈဢၼ်ပိူၼ်ႈဝၢၼ်ႇၶဝ်ႈႁႆႈၼၼ်ႉ ဢဝ်ၵႂႃႇသႂ်ႇၼႂ်းၼႃးၵေႃႈဢမ်ႇလႆႈ။ ၸိူဝ်ႉၽၼ်းၶဝ်ႈပိူၵ်ႇ ဢၼ်ပိူၼ်ႈၽုၵ်ႇတီႈၼႃးၼၼ်ႉ ဢဝ်ၵႂႃႇသႂ်ႇၶဝ်ႈႁႆႈ မၼ်းၵေႃႈဢမ်ႇလႆႈ။ ၸိူဝ်ႉၶဝ်ႈႁႆႈၵေႃႈ ၸိူဝ်ႉၶဝ်ႈႁႆႈၵူၺ်း၊ ၸိူဝ်ႉၶဝ်ႈၼႃးၵေႃႈ ၸိူဝ်ႉၶဝ်ႈၼႃးၵူၺ်း။ ဢၼ်ၽုၵ်ႇၼႂ်းၼႃးၵေႃႈ ၼႂ်းၼႃး၊ ဢၼ်ၽုၵ်ႇၼိူဝ်လွႆၵေႃႈ ၼိူဝ်လွႆၵူၺ်း။ မၢႆၽူင်းၵေႃႈ မိူၼ်ၵၼ်။ ပေႃးသူၸဝ်ႈၶႂ်ႈမီးပိင်ႇၺႃႇ ပေႃးသူၸဝ်ႈၶႂ်ႈၺၢၼ်ႇလီ ပိင်ႇၺႃႇလီ ဢွၵ်းဢေႃလီ ပၢႆးဝူၼ်ႉလီ လၵ်းလႅမ်လိူဝ်တွၼ်း လၵ်းလႅမ်တူဝ်တွၼ်းလိူဝ်ၵဝ်ႇ ၶႂ်ႈႁႂ်ႈၺၢၼ်ႇလီ ပိင်ႇၺႃႇလီ လၵ်းလႅမ် တၢင်းႁူႉတူဝ်တွၼ်း ၼမ်ၶိုၼ်ႈမႃး ၵူႈဝၼ်း ၵူႈဝၼ်း ပေႃးၼႆတႄႉ သူၸဝ်ႈလူဝ်ႇဢဝ် 415 ၼႃႇ မႃးၸႂ်ႉ 415 လူဝ်ႇၸႂ်ႉမၢႆၽူင်းဢၼ်ၼႆႉၶႃႈ။ ပေႃးသူၸဝ်ႈၶႂ်ႈမီးပိင်ႇၺႃႇ ၶႂ်ႈလၵ်းလႅမ် ၶႂ်ႈမီးတၢင်းႁူႉတူဝ်တွၼ်း လူဝ်ႇၸႂ်ႉ 415 ၶႃႈ။ ပေႃးသူၸဝ်ႈၶႂ်ႈယူႇလီၵိၼ်ဝၢၼ် ၶႂ်ႈယေႃးၵႃႇဢၼ်ပဵၼ်ၼၼ်ႉ ၸဵဝ်းႁၢႆၸဵဝ်းၶႅၼ်း ပေႃးၼႆ သူၸဝ်ႈလူဝ်ႇၸႂ်ႉ 959 ၼႃႇ 959 959 ၶႃႈ။ ပေႃးသူၸဝ်ႈၶႂ်ႈမီးတၢင်းႁၵ်ႉ ၶႂ်ႈႁႂ်ႈပိူၼ်ႈႁၵ်ႉ ၶႂ်ႈမီးမဵတ်ႉတႃႇဢၸုၼ်း ပေႃးၼႆ သူၸဝ်ႈလူဝ်ႇၸႂ်ႉ 624 3624 ၸိူင်ႉၼႆ ၸင်ႇၵွႆႈမႅၼ်ႈတၢင်းႁၵ်ႉ လွင်ႈဢမဵတ်ႉတႃႇဢၸုၼ်းၶႃႈ။ မၢႆၽူင်းၼၼ်ႉ မၼ်းၵႂႃႇတၢင်းလႂ်တၢင်းၼၼ်ႉ ဢၵျူဝ်း ဢမ်ႇၸႂ်ႈဝႃႈ ၵႃႈပဵၼ်တူဝ်ၵႃႈၼၼ်ႉလဵဝ် မၼ်းတေမႅၼ်ႈၸွမ်းတၢင်းလူဝ်ႇႁဝ်းၼႆၵေႃႈ မၼ်းၸႂ်ႈၵေႃႈၶႃႈ။ တွင်ႈပဵၼ်ၵူၼ်းတီႈ ၵၼ်ႇတေႃႇၶႃႈ လၢတ်ႈၵႂၢမ်းတႆး လူဝ်ႇလႆႈပဵၼ်ၵူၼ်းဢၼ်မီးတၢင်းႁူႉ ၸႅင်ႈလႅင်း လွင်ႈတူဝ်ၼပ်ႉလီလီ ၸင်ႇၵွႆႈၸတ်းပၼ်သူၸဝ်ႈလႆႈၼၼ်ႉ။ ယဝ်ႉၵေႃႈ သူၸဝ်ႈၵေႃႈလၢတ်ႈဝႃႈ ၶႃႈလူဝ်ႇၸိူင်ႉၼႆဢေႃႈ၊ ၶႃႈၶႂ်ႈပဵၼ်ၸိူင်ႉၼႆဢေႃႈ၊ ၶႃႈၶႂ်ႈႁႂ်ႈလႆႈၸိူင်ႉၼႆဢေႃႈ။ ပေႃးသူၸဝ်ႈလၢတ်ႈၼႄပိူၼ်ႈ ပိူၼ်ႈၵေႃႈတေယိပ်းဢဝ်တူဝ်ၼပ်ႉ ဢၼ်မႅၼ်ႈၸွမ်းဢၼ်သူၸဝ်ႈလူဝ်ႇၼၼ်ႉ ဢဝ်မိူဝ်းၸႂ်ႉ တင်ႈတႄႇႁၼ်ဢၵျူဝ်းဝႆးဝႆးၶႃႈ။ ၵၼ်ႇတေႃႇၶႃႈ ၵၼ်ႇတေႃႇၶႃႈ။ ပေႃးၶႂ်ႈမီးငိုၼ်း ပေႃးၼႆၵေႃႈ ပေႃးၶႂ်ႈမီးငိုၼ်းၵေႃႈ လူဝ်ႇဢဝ်တူဝ်မီးငိုၼ်းမၼ်းၸႂ်ႉၶႃႈ။ ၵမ်ႈၼမ်ၼမ်ၼႆႉ ပဵၼ်ၵူၼ်းမႃးႁႃငိုၼ်းၼႃႇ လူဝ်ႇတူဝ်မီးငိုၼ်းၶႃႈယဝ်ႉၼႃႇ လူဝ်ႇမီးငိုၼ်းၶႃႈယဝ်ႉ။ ပေႃးၶႂ်ႈမီးငိုၼ်းၼႃႇတႄႉ 7824 4278 7 ၵၼ်ႇတေႃႇၶႃႈ 87899 82899 ၼႃႇ 16889 ၸိူင်ႉၼႆၼႃႇ။ ပေႃးၶႂ်ႈမီးငိုၼ်း မီးပီႈၼွင်ႉထၢမ်မႃးထႅင်ႈၶႃႈ တူၺ်းၵွၼ်ႇၼႃႇ။ 064-645-9939။ ဢၼ်ၼႆႉတႄႉ မီးပၺ်ႇၺႃႇၼႃႇ၊ မီးပၺ်ႇၺႃႇ မီးၺၢၼ်ႇပိင်ႇၺႃႇ မီးသတိဝီႇရိယ ယဝ်ႉၵေႃႈ မီးၵၢမ်ႇၸတႃႇ တေပွၵ်ႈထီႇၶႃႈ တေပွၵ်ႈထီႇ။ ၼမ်ႇပၢတ်ႈၽူင်းဢၼ်ၼႆႉၶႃႈၼႃႇ တေပွၵ်ႈထီႇ။ ထႅင်ႈဢၼ်ၶႃႈ 094-539-4287။ ဢေႃႈ ဢၼ်ၼႆႉတႄႉ လီတင်းသွင်ဢၼ်ၶႃႈ။ ပေႃးၵႂႃႇထူဝ်းထီႇၼႆႉ ႁႂ်ႈပိုတ်ႇ ႁႂ်ႈၽုၺ်ႇ 064-645-9939 ၼႆႉ ၸႂ်ႉသိမ်းၼႆႉ ထူဝ်းၵႂႃႇႁႃၵူၼ်းၶၢႆထီႇဝႃႈ ၶႃႈတေဢဝ်ၼႆႉၼႆႉၼႃႇ ထူဝ်းထီႇတၢင်းထူဝ်းရသပ်း ထူဝ်းၵႂႃႇသင်ႇဢဝ် ထူဝ်းၵႂႃႇသင်ႇဢဝ် ယဝ်ႉၵေႃႈ ၵွႆးၵႂႃႇဢဝ်။ ဢၼ်ၼႆႉၼႆႉ ပွၵ်ႈၶႃႈၼႆႉ ပွၵ်ႈထီႇၼႃႇ ပွၵ်ႈထီႇ။ ပေႃးလူဝ်ႇလၢတ်ႈတေႃႇ လွင်ႈၼႂ်းၵၢၼ်ႁႃငိုၼ်း ၵူႈဝၼ်း ၵူႈဝၼ်းတႄႉ လူဝ်ႇၵပ်းသိုပ်ႇလွင်ႈၵၢၼ်ငၢၼ်း လွင်ႈႁႃငိုၼ်းတႄႉ 094-539-4287 ဢၼ်ၼႆႉၶႃႈ။ ၸႂ်ႉၼႆႉ ၵပ်းသိုပ်ႇလွင်ႈတႃႇႁႃငိုၼ်းလဵင်ႉတွင်ႉ လႆႈလီ ယဝ်ႉၵေႃႈ လႆႈငိုၼ်းၼမ် ယဝ်ႉၵေႃႈ လၢတ်ႈၵႂၢမ်းၽၢႆႇၵၢၼ်ငိုၼ်းၵေႃႈ ပေႉပိူၼ်ႈၶႃႈ။ ပေႃးဝႃႈမီး 539 ၼႆႉ ပေႉပိူၼ်ႈၶႃႈ။ ၶႅမ်ႉတင်းသွင်ဢၼ်ၶႃႈ၊ ၶႅမ်ႉတင်းသွင်ဢၼ်ၶႃႈ၊ လီတင်းသွင်ဢၼ်။ ဢၼ်ထီႉၼိုင်ႈ 064 ၼႆႉ လူဝ်ႇၽၢႆႇတေႃႇလွင်း ထူဝ်းထီႇၼႃႇ ပေႉပိူၼ်ႈ။ 094 ၼႆႉသမ်ႉ ၵပ်းသိုပ်ႇဢုပ်ႇလွင်ႈၵၢၼ်ငၢၼ်းၵၢၼ်ငိုၼ်းၶႃႈ၊ ယွၼ်းၼီႈၸိူဝ်းၼႆႉၶႃႈ။ လီၶႃႈ။ တႅမ်ႈလိၵ်ႈမၢၼ်ႈမႃးၼႆႉ ဢၢၼ်ႇလႆႈၶႃႈ။ ၽူင်းၶႃႈၼႆႉ မၼ်းမီးလိၵ်ႈမၢၼ်ႈၶႃႈ၊ ဢၢၼ်ႇလႆႈၶႃႈၵူၺ်း။ လိၵ်ႈတႆးၵေႃႈ ပေႃးပဵၼ်တႆးၸေႃႇၵီႇၵေႃႈ ဢၢၼ်ႇလႆႈၶႃႈ၊ ဢၢၼ်ႇလႆႈတႆးပၢင်လူင်ဢၼ်လဵဝ်ၶႃႈ။ ၶႃႈဢၢၼ်ႇလႆႈတႆးပၢင်လူင်ဢႃႈ၊ လိၵ်ႈတႆးၵေႃႈ ဢၢၼ်ႇလႆႈတႆးပၢင်လူင်ဢၼ်လဵဝ်။ လိၵ်ႈမၢၼ်ႈတႄႉ ၶႃႈဢမ်ႇမီးၶႃႈၵူၺ်း၊ ၶႃႈမၼ်းလႆႈၶႃႈ၊ လိၵ်ႈမၢၼ်ႈတႄႉ ဢမ်ႇမီးၶႃႈ။ ၶႃႈ မႂ်ႇသုင်ၶႃႈ။ ပေႃးၼႆၵေႃႈ မိူဝ်ႈၽုၵ်ႈ ၶူပ်းၵၼ်ထႅင်ႈမႂ်ႇၶႃႈ။ မိူဝ်ႈၼႆႉၵေႃႈ ၵႃႈၼႆႉၵွၼ်ႇၶႃႈၼေႃႈ။ မႂ်ႇသုင်ၶႃႈ။